ၶႄႇၼႆႉ တိုၼ်းတေမႃးၸွႆႈသိုၵ်းမၢၼ်ႈၼႆ မၢင်ၸဝ်ႈပၢၼ်ၵမ်းသိုဝ်ႈ ၸႂ်ႈႁႃႉၼႆ။ ပေႃးမႃးယိုတ်းလႆႈမိူင်းမၢၼ်ႈၼႆ မိူၼ်ၸိူင်ႉဢၼ်ၶႄႇၼႆႉ တိတ်းၼႂ်းမိူင်းတႆးၼႆႉ ၼမ်လိူဝ်ပိူၼ်ႈၶႃႈလူးၼေႃႈ၊ တိတ်းၼႂ်းမိူင်းတႆးၼႆႉ ၼမ်ႁႅင်းၼႃႇ ၼႃႇ။ တိတ်းၼႂ်းမိူင်းတႆးသေဢမ်ႇၵႃးၼႆ ပေႃးလုၵ်ႉဢွၵ်ႇတီႈမိူင်းထႆးၵႂႃႇတီႈမိူင်းၶႄႇၼႆႉ မၼ်းၸႂ်ႉၶၢဝ်းယၢမ်းမွၵ်ႈ 100 လၵ်းၵူၺ်း ၼေႃႈ။ ယုၵ်ႉၵႂႃႇတီႈမႄႈသၢႆ ဢွၵ်ႇၵႂႃႇတၢင်းမိူင်း ဢွၵ်ႇၵႂႃႇတၢင်းတႃႈၶီႈလဵၵ်း ၵႂႃႇတၢင်းယၢင်ႇၼႆၶႃႈၼေႃႈ၊ ၵႂႃႇတၢင်းမိူင်းလႃးၼႆၶႃႈၼေႃႈ။ မၼ်းတေၸမ်ၵၼ်ၼႃႇ၊ မၼ်းၵေႃႈၸမ်မွၵ်ႈ 100 ပၢႆၶႃႈၼေႃႈ၊ လၵ်းပွင်းၶႃႈၼေႃႈ၊ မွၵ်ႈ 100 ပၢႆၵေႃႈလၵ်းပွင်း။ ယွၼ်ႉၼၼ်လႄႈ တွင်းဝႃႈ ပေႃးယိုတ်းလႆႈမိူင်းႁူမ်ႈတုမ်တူဝ်ႁဝ်းၼႆ မိူင်းထႆးၼႆႉၵေႃႈ တေပဵၼ်ၵိူင်းၵႂႃႇတၢင်းတႃဝၼ်းတူၵ်း၊ မိူင်းႁူမ်ႈတုမ်တူဝ် တိုၵ်းတၢင်းတႃဝၼ်းတူၵ်းၼႆႉ ၶႄႇၼႆႉ ဝႅတ်ႉဝႆႉၺႃး ၶႄႇၼႆႉ ဝႅတ်ႉပႅတ်ႈမူတ်း ဝႅတ်ႉပႅတ်ႈၶႄႇမူတ်းဢႃႉ။ တၢင်းၼိုင်ႈမီးထႆႇဝၼ်ႇ၊ တၢင်းၼိုင်ႈမီးဢေႃးသတြေးလီးယႃး၊ တၢင်းၼိုင်ႈမီးၵဝ်းလီတႂ်ႈ၊ တၢင်းၼိုင်ႈမီးၵျပၢၼ်ႇ၊ တၢင်းၼိုင်ႈမီးၾိလိပ်ႉပိၼ်း ၼႃႇ။ ၵမ်းၼႆႉ မႃးတၢင်း တၢင်းၼိုင်ႈၼႆႉ ထႆးတင်းၶႄႇၼႆႉ ၶဝ်ၸပ်းၵၼ် မၼ်းမႃးဢဝ်မိူင်းတႆးၼႆႉ ၶၼ်ပႅတ်ႈၼႃႇၶႃႈၼေႃႈ။ ပေႃးဝႃႈမႃးယိုတ်းလႆႈမိူင်းႁူမ်ႈတုမ်တူဝ်ၼႆႉ မိူင်းတႆးႁဝ်းၼႆႉၵၼ်ၼေႃႈ ၼႆႉမၼ်းတေႁွပ်ႈၶႄႇမူတ်းဢႃႉၼႃႇ။ ၶိူဝ်းၶၢႆႇဢမေႇရိၵၢၼ်ႇၼႆႉ တူဝ်တႅၼ်းဢမေႇရိၵၢၼ်ႇၼႆႉ တူဝ်တႅၼ်းၵျပၢၼ်ႇၶဝ်ၼႆႉ တေႁွပ်ႈၶႄႇမူတ်းဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁူမ်ႈတုမ်တူဝ်ၼႆႉ တႃႇတေထွၼ်တူဝ်ဢွၵ်ႇၼႂ်းမိုဝ်းၶႄႇၼႆႉ ယၢပ်ႇၼႃႇ ၼေႃႈ။ တႄႉတေထိုင်လႄႈ မိူင်းႁူမ်ႈတုမ်တူဝ်သမ်ႉ တေလႆႈၵတ်းယဵၼ်လႃႇၼႆ မၼ်းယူႇတီႈဝႃႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၼႆႉ ၽွမ်ႉၵၼ် ၽွမ်ႉၵၼ်ၼႆႉ မၢႆထိုင်ဝႃႈ ဢႃႇၼႃႇသိုၵ်းမၢၼ်ႈၼႆႉ ႁဝ်းၵူၼ်ႇပင်းလႆႈ ၵူႈၸၢဝ်းၶိူဝ်းမႃးၽွမ်ႉၵၼ် ယဝ်ႉၵေႃႈ ႁဵတ်းၵေႃႉၶႄႇ ႁဵတ်းၵေႃႉရတ်ႉသျႃး ႁဵတ်းၵေႃႉဢမေႇရိၵၢၼ်ႇ ႁဝ်းၸၼ်ဢဝ်ၶဝ်ၸိူဝ်းၼႆႉမႃး ယူႇပိူင်လင်ၼေႃႈ။ ပေႃးဝႃႈၶႄႇတဵၵ်းႁႅင်းၼႃႇၵေႃႈ ယႃႇပေႁႂ်ႈၶႄႇတဵၵ်းလႆႈ ႁႂ်ႈႁဝ်းမီးဢမေႇရိၵၢၼ်ႇၶဝ်ႈမႃးၼႂ်းမိူင်းႁဝ်း။ ပေႃးဢမေႇရိၵၢၼ်ႇၼႆႉ လႅပ်ႈဢဝ်ပေႉပုၼ်ႈႁဝ်းၼႃႇ ၸၼ်ရတ်ႉသျႃးၶဝ်ႈမႃး ၶၢၼ်ႉဢမ်းၼၢတ်ႈတေႃႇဢမေႇရိၵၢၼ်ႇ ႁဵတ်းၼႆ။ ပေႃးမိူင်းႁူမ်ႈတုမ်တူဝ်ၼႆႉ သဵၼ်ႈတၢင်းယူႇလွတ်ႈၼႆႉ မၼ်းတေလႆႈၸႂ်ႉလၢႆးၼႆႉၵူၺ်း။ ပေႃးႁဝ်းတေတတ်းၶၢတ်ႇၶႄႇၼႆ ဢမ်ႇလႆႈ ယွၼ်ႉပိူဝ်ႈ ပေႃးၶႄႇႁၼ်ဝႃႈ ႁဝ်းပဵၼ်ၽူႈၶဵၼ်မိူဝ်ႈလႂ်ၵေႃႈ ၶႄႇၼႆႉ တိုၼ်းတေဢမ်ႇပွႆႇႁဝ်းဝႆႉ ၼႃႇ တိုၼ်းတေဢမ်ႇပွႆႇဝႆႉ။ ၵူႈဝၼ်းၼႆႉၵေႃႈ ၶႄႇၵေႃႈ တူၺ်းႁၼ် တူဝ်တႅၼ်းတႃဝၼ်း ဢၼ်ပဵၼ်ၽၢႆႇတီႇမူဝ်ႇၶရေႇသီႇၼႆႉ မၼ်းပဵၼ်တူဝ်တႅၼ်းတႃဝၼ်းတူၵ်း ယွၼ်ႉပိူဝ်ႈၸိူင်ႉၼၼ်လႄႈ တေႃႇႁႂ်ႈတူဝ်တႅၼ်းတႃဝၼ်းတူၵ်း ဢမ်ႇၼၼ်ၵေႃႈ ၽၢႆႇတီႇမူဝ်ႇၶရေႇသီႇၼႆႉ တေႃႇသူႈတၢၼ်ႇႁိုဝ်ၵေႃႈယဝ်ႉ မၼ်းတိုၼ်းတေဢမ်ႇႁႂ်ႈပေႉလႆႈ လူင်ပွင်ၸိုင်ႈသိုၵ်းမၢၼ်ႈ။ မိူင်းၶႄႇၼႆႉ တိုၼ်းတေပွႆႇဝႆႉတူဝ်တႅၼ်းမၼ်း ၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၵေႃႈ တေမီးဝႃႉ မိူင်းလႃး ၵူဝ်းၵၢင်ႉ ဝၢၼ်ႈႁႆး ထႅင်ႈဢိတ်း မိူဝ်ႈလဵဝ်ၼႆႉ ၶဝ်ၶႂ်ႈၸၼ်ဢဝ်ပႃးပလွင်ၶဝ်ႈမႃးၸွမ်း ႁႂ်ႈၶဝ်ၸိူဝ်းၼႆႉ သင်ဝႃႈမၼ်းမီးၸုမ်းလႂ်ၸုမ်းၼိုင်ႈ ၶဝ်ႈၵႂႃႇမၢင်ႇသိုၵ်းမၢၼ်ႈၼႆ ႁႂ်ႈၶဝ်ၸိူဝ်းၼႆႉ ယႃႇပေၵႂႃႇမၢင်ႇၸွမ်း။ ၶႄႇၼႆႉ တိုၼ်းဝၢင်းၽႅၼ်ဝႆႉၸိူင်ႉၼႆၶႃႈ။ တႄႇဝႃႈ မိူင်းႁဝ်းၶႃႈၼႆႉ တႃႇတေထွၼ်တူဝ်ဢွၵ်ႇမႃးၼႂ်းၵႃႈမိုဝ်းၶႄႇၼႆႉ ဢမ်ႇလႆႈ။ လိူဝ်သေဝႃႈ ၵူၼ်းၼႂ်းမိူင်းႁဝ်း မီးပိင်ႇၺႃႇ မီးတၢင်းႁူႉလႄႈ မႅင်ႇဢႃႇၼႃႇၵၼ်ၵူၺ်း မႃးႁူမ်ႈၵၼ်တင်း ၸၢဝ်းၶိူဝ်းမၢၼ်ႈ ၼေႃႈ။ ၵူၺ်းၵႃႈ တေဢမ်ႇၸႂ်ႈ တေဢမ်ႇလႆႈၸႂ်ႉဢႃႇၼႃႇသိုၵ်းမၢၼ်ႈတူဝ်ၼႆႉ။ ဢႃႇၼႃႇ တႃႇတေလႅၵ်ႈလၢႆႈမိူင်းႁူမ်ႈတုမ်တူဝ်ႁဝ်းၼၼ်ႉ ဢမ်ႇတေလႆႈလႅၵ်ႈလၢႆႈတီႈလႂ် တေလႆႈလႅၵ်ႈလၢႆႈတီႈဢႃႇၼႃႇသိုၵ်းမၢၼ်ႈ။ ဢႃႇၼႃႇသိုၵ်းမၢၼ်ႈၼႆႉ ယွမ်းႁပ်ႉႁူႉလွင်ႈပဵၼ်တႄႉသေဝႃႈ မိူင်းႁဝ်းၼႆႉ တူၵ်းယူႇၼႂ်းလွၵ်းၶႄႇဢႃႉ။ ႁဝ်းတႃႇတေၶိုၼ်းၽိုၼ်ႉၶႄႇလႆႈၶိုၼ်းၼၼ်ႉ ႁဝ်းတေတိုၵ်းမၼ်းဢမ်ႇလႆႈ၊ ႁဝ်းတေမႃးႁူမ်ႈၵူႈၸၢဝ်းၶိူဝ်းသေလႄႈ မီးၼမ်ႉၸႂ်သိုဝ်ႈယူဝ်းတေႃႇၵၼ်ၼႆႉ မႅင်ႇၵၼ်ဢုပ်ႉပိူင်ႇၵႂႃႇ။ ပေႃးႁဵတ်းၸိူင်ႉၼၼ် တေလွတ်ႈလႆႈၶႃႈ မိူင်းႁူမ်ႈတုမ်တူဝ်ၼႆႉ။ ပေႃးဢမ်ႇႁဵတ်းၸိူင်ႉၼၼ် ဢမ်ႇလွတ်ႈလႆႈ။ ပေႃးဝႃႈမီးၽၢႆႇလႂ်ၽၢႆႇၼိုင်ႈ တႃႇတေမၢင်ႇသိုၵ်းမၢၼ်ႈၼႆႉ ပေႃးသိုၵ်းမၢၼ်ႈလူမ်ႉလူင်းၵႂႃႇၵေႃႈ မိူၼ်တင်းဝႃႈ မိူင်းႁဝ်းၶႃႈၼႆႉ ယဵၼ်းပဵၼ်မိူင်းတီႇမူဝ်ႇၶရေႇသီႇၵႂႃႇ။ ပေႃးပဵၼ်တီႇမူဝ်ႇၶရေႇသီႇၼႆႉ ႁဝ်းတေလၢၵ်ႈဢဝ်ၵျပၢၼ်ႇ လၢၵ်ႈဢဝ်ၵဝ်းလီတႂ်ႈ လၢၵ်ႈဢေႃးသတြေးလီးယႃး လၢၵ်ႈဢမေႇရိၵၢၼ်ႇ ယူးရူပ်ႉ တင်းယူးရူပ်ႉတင်းသဵင်ႈၶႃႈၼေႃႈ တေဢွၼ်ၵၼ်ၶဝ်ႈမႃးၼႂ်းမိူင်းႁဝ်းၼႆႉ။ ပေႃးၶဝ်ႈမႃးၼႂ်းမိူင်းႁဝ်းၼႆႉ ၶႄႇတႃႇၽီၼႆႉ မၼ်းတိုၼ်းဝႃႈ ယူးရူပ်ႉၶဝ်ၵွင်ႈၸမ်ၶွင်ဢႃႉ ၼႃႇ မႃးပိုတ်ႇၽၵ်းတူၼႃႈႁိူၼ်းမၼ်းယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇတိုၼ်းတေဢမ်ႇပွႆႇႁဝ်းၶႃႈလွင်ႈၼႆႉၼႃႇ တိုၼ်းတေဢမ်ႇပွႆႇႁဝ်းၶႃႈဢွၵ်ႇမႃးလႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၼႆႉ မိူၼ်တင်းဝႃႈ ၺႃးၶမ်းသၢပ်ႇၶႃႈၼေႃႈ မိူၼ်ၸိူင်ႉဝႃႈ ၺႃးၶၢမ်ႇၵိၼ်ဝႆႉယဝ်ႉဢႃႉၼႃႇ။ တေၵႂႃႇၸူးယူးရူပ်ႉၵေႃႈ ႁဝ်းဢမ်ႇလိူၵ်ႈတႃႇတေၵႂႃႇလႆႈၼႃႇ။ တေၵႂႃႇၸူးၶႄႇတင်းပိုၵ်း ပေႃးတေၵႂႃႇၸူးၶႄႇတင်းပိုၵ်းၼႆ ႁဝ်းၵေႃႈတေလႆႈၵူမ်ႈယူႇၽၢႆႇတႂ်ႈသိုၵ်းမၢၼ်ႈၼႃႇ။ ပေႃးဢၼ်ယူႇၸွမ်းၶႄႇၼႆႉ ႁဝ်းတေလႆႈ ၶႄႇၼႆႉ မၼ်းဢၢၼ်းယိုတ်းဢဝ်ႁဝ်းၶႃႈ ၶိူဝ်းလႂ်ၶိူဝ်းၼိုင်ႈ ပိုၼ်ႉတီႈလႂ်ပိုၼ်ႉတီႈၼိုင်ႈ မၼ်းဢၢၼ်းဢဝ်မိူင်းႁူမ်ႈတုမ်တင်းသဵင်ႈသေလႄႈ ၸပ်းတိတ်းဝႆႉလႅၼ်လိၼ်ထႆး။ ယွၼ်ႉပိူဝ်ႈမိူင်းၶႄႇၼႆႉ ဢမ်ႇဝႆႉၸႂ်မိူင်းထႆး။ မိူင်းထႆးၼႆႉ မၼ်းမိူၼ်ၸိူင်ႉၼင်ႇပႃလႆ ပႃယဵၼ်ၼၼ်ႉၼေႃႈ။ ပေႃးဝႃႈဝိပ်ႇတၢင်းႁူဝ်မၼ်း မၼ်းတေလၼ်ႇၵႂႃႇတၢင်းႁၢင်၊ ပေႃးၺွပ်းတၢင်းႁၢင် မၼ်းတေလၼ်ႇၵႂႃႇတၢင်းႁူဝ်။ မိူင်းထႆးၼႆႉ ၸင်ႇလႆႈလွတ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၼႆႉ ဢမ်ႇဝႆႉၸႂ်မိူင်းထႆးၼေႃႈ၊ ၶႄႇၼႆႉ ဢမ်ႇဝႆႉၸႂ်မိူင်းထႆး။ ယွၼ်ႉပိူဝ်ႈဢမ်ႇဝႆႉၸႂ်မိူင်းထႆးလႄႈ ၸင်ႇဝႃႈ ဢၼ်တႃႇတေပဵၼ်ႁူဝ်ႉလီတီႈသုတ်း တွၼ်ႈတႃႇမိူင်းၶႄႇ တေဢမ်ႇၺႃးပၢင်တိုၵ်း တေႃႇၼႂ်းမိူင်းမၼ်းၵမ်းသိုဝ်ႈၼၼ်ႉ တႃႇတေႁဵတ်းမႆႉၵၼ်ႈမႃပၼ်ယူးရူပ်ႉ ၼၼ်ႉၵေႃႈ ၵျပၢၼ်ႇၶဝ်ၼၼ်ႉ မၼ်းတိုၼ်းလူဝ်ႇလႆႈမီးမိူင်းႁူမ်ႈတုမ်တူဝ်ၼႆႉ ဢမ်ႇသုၵ်ႉဢမ်ႇလိပ်းၸိူင်ႉၼႆၵူၺ်းၼႃႇ။ ပေႃးဝႃႈႁဝ်းဢၢၼ်းၵႂႃႇယူႇၸွမ်းၶႄႇတႄႉတႄႉ ဢမ်ႇသူၼ်ၸႂ်တႃဝၼ်းတူၵ်း ဢမ်ႇသူၼ်ၸႂ်တီႇမူဝ်ႇၶရေႇသီႇၵေႃႈ ႁဝ်းတိုၼ်းတေလႆႈၵူမ်ႈယူႇၽၢႆႇတႂ်ႈသိုၵ်းမၢၼ်ႈၼႆ။ သိုၵ်းမၢၼ်ႈၵေႃႈ ၶႄႇၶႂ်ႈသင်ၵေႃႈ ႁဵတ်းၵႂႃႇလႃႈ။ မိူၼ်ၸိူင်ႉၼင်ႇလၢဝ်းဢႃႈ မိူၼ်ၸိူင်ႉၵမ်ႇပူးၶျႃး ႁုၼ်းသဵၼ်ႇ ဢမ်းၼၢတ်ႈတင်းမိူင်းၼႆႉ ယူႇတီႈႁုၼ်းသဵၼ်ႇၵူၺ်း ၵမ်ႇပူးၶျႃးၼႆႉ ၼႃႇ ၵူၼ်းမိူင်းၶဝ်ၼႆႉ မီးယူႇ 20-30 လၢၼ်ႉ ဢမ်းၼၢတ်ႈယူႇတီႈႁုၼ်းသဵၼ်ႇၵေႃႉလဵဝ်ၵူၺ်း။ ဢမ်ႇဝႃႈၶဝ်တေၵွတ်ႇတေၽၢၼ်ၵေႃႈ ယင်းဢမ်ႇပူၼ်ႉတႂ်ႈၵမ်မိုဝ်းႁုၼ်းသဵၼ်ႇလႆႈ။ မိူင်းလၢဝ်းၵေႃႈမိူၼ်ၵၼ် မိူင်းလၢဝ်းၼႆႉ မီးပႃႇတီႇလၢႆပႃႇတီႇ မီးပႃႇတီႇၶွမ်ႇမိဝ်ႇၼိတ်ႉဢၼ်လဵဝ်ၵူၺ်း။ မီးလွင်ႈလိူၵ်ႈတင်ႈ မီးလွင်ႈႁၢင်ႈ မီးလွင်ႈလၵ်ႉတင်ႈၵူၺ်း။ ပေႃးၵေႃႉၼႆႉတၢႆ ၵေႃႉၼႆႉပုတ်ႈ ၵေႃႉၼႆႉတၢႆ ၵေႃႉၼႆႉပုတ်ႈၼႆ လၢဝ်းၵေႃႈပဵၼ်ၸိူင်ႉၼႆၵူၺ်း။ ယွၼ်ႉဝႃႈ လၢဝ်းၼႆႉ ယွမ်းတေႃႇၶႄႇ ၵူႈၸိူဝ်ႉၵူႈလွင်ႈ ၼႃႇ။ ပေႃးဝႃႈ တႃဝၼ်းတူၵ်းၶဝ် လႅပ်ႈၶဝ်ႈမႃးၼႆ ၶႄႇၼႆႉၵေႃႈ ၸိမ်ၶဝ်ႈမႃးၵမ်းလဵဝ်။ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ မၼ်းဢဝ်မိူင်းမၢၼ်ႈၼႆႉ မၼ်းပႆႇလႆႈလီလီလႄႈ မိူင်းထႆးၼႆႉ မၼ်းတိုၵ်ႉဝၢင်းၽႅၼ်ဝႆႉ ၼႃႇ။ ပေႃးမၼ်းလႆႈမိူင်းထႆးဢႃႈၼႆ တေလၢမ်းၵႂႃႇမႃႇလေးသျႃး ၵႂႃႇဢိၼ်ႇတူဝ်ႇ ၼေႃႈ။ ၵူၺ်းၵႃႈ ၸိူဝ်းၼၼ်ႉတႄႉ မၼ်းတိုၵ်ႉၵႆၵၼ်ယူႇ ၼႃႇ။ ၵမ်းၼႆႉ ပေႃးမႃးထႅင်ႈတၢင်းၼႆႉ မိူၼ်ၸိူင်ႉၼင်ႇ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ တေမီးဢၼ်ၽွမ်ႉယူႇၸုၵ်း ယူႇၽၢႆႇတႃဝၼ်းတူၵ်း တဵမ်တဵမ်ၼႆႉ မၼ်းတေမီး သိင်ႇၵႃႇပူဝ်ႇ ၾီႇလိပ်ႉပိၼ်း မၼ်းတေမီးၶဝ်ၼႂ်းဢႃႇသီႇယၢၼ်ႇႁဝ်းၶႃႈၼေႃႈ။ ၵမ်းၼႆႉ ပရူႇၼၢႆႇ ၼေႃႈ ၶဝ်ၸိူဝ်းၼႆႉတႄႉ တိုၼ်းၸုၵ်းယူႇၽၢႆႇတီႇမူဝ်ႇၶရေႇသီႇတဵမ်ဢႃႈ။ မိူၼ်ၸိူင်ႉထႆးၶဝ် ဢိၼ်ႇတူဝ်ႇၶဝ် မႃႇလေးၶဝ်ၸိူဝ်းၼႆႉ ၶဝ်ယူႇၵၢင်မၼ်းၵူၺ်း။ ပေႃးဝႃႈ တႃဝၼ်းတူၵ်းၶဝ် မိပ်ႇမႃး ၶဝ်ၵေႃႈ ၵိူင်းႁႃၶႄႇ ၵိူင်းႁႃရတ်ႉသျႃး ၶၢၼ်ႉဢမ်းၼၢတ်ႈဝႆႉ။ ပေႃးဝႃႈ ၶႄႇရတ်ႉသျႃး ပေႃးဝႃႈ ၶႄႇလႄႈရတ်ႉသျႃးၼႆႉ မိပ်ႇမႃးႁႅင်းၼႃႇ မိူၼ်ၸိူင်ႉၼင်ႇ ထႆးၶဝ် ဢိၼ်ႇတူဝ်ႇၼီးသျႃးၶဝ် မႃႇလေးသျႃးၶဝ် ဝႅတ်ႉၼၢမ်းၶဝ် ၶဝ်ၸိူဝ်းၼႆႉ ပေႃးဝႃႈ ၶႄႇၼႆႉ လႄႈရတ်ႉသျႃးၼႆႉ မိပ်ႇၶဝ်ႈမႃးၼႆ ၶဝ်တေလၢၵ်ႈတႃဝၼ်းတူၵ်းၼႆႉ ၶဝ်ႈမႃးႁႂ်ႈၼႆ ၶဝ်တေဢမ်ႇၵိူင်းၽၢႆႇလႂ်ၽၢႆႇၼိုင်ႈတႄႉတႄႉ ၼေႃႈ။ ၶဝ်တေပဵၼ်မိူင်းတီႈယူႇယဵပ်ႇၶိူဝ်းသွင်လမ်းဝႆႉတႄႉတႄႉ ၶဝ်တေၸိူင်ႉၼႆၶႃႈၼေႃႈ။ မိူင်းတီႈၶဝ်ယူႇလွတ်ႈၼႆႉၶႃႈၼႃႇ တူၺ်းၶႃႈလႄႈ မိူင်းထႆးၸိူဝ်းၼႆႉ မိူင်းထႆး မိူင်းၵမ်ႇပူးၶျႃး မိူင်းမႃႇလေးသျႃး မိူင်းဢိၼ်ႇတူဝ်ႇၼီးသျႃးၼႆႉ ယဝ်ႉၵေႃႈ မိူင်းတီႇမေႃး မိူင်းပရူႇၼၢႆႇၼေႃႈ လၢႆလၢႆမိူင်းၶႃႈၼေႃႈ။ ၼႂ်းဢႃႇသီႇယၢၼ်ႇႁဝ်းၶႃႈၼႆႉ မၼ်းတေမီးယူႇ 11 မိူင်းၶႃႈ မိူဝ်ႈလဵဝ်ၼေႃႈ။ ဢၼ်ၺႃးၸၢၵ်ႈမၼ်းလီၼႃႇၼႆႉ ဢၼ်ဢမ်ႇမေႃလဵၼ်ႈငဝ်းလၢႆးလုမ်ႈၾႃႉ ဢၼ်ယွမ်းၸုၼ်ႉၵူႈၸိူဝ်ႉၵူႈလွင်ႈ ၶူဝ်းၶွင်ၽႅၼ်ႇလိၼ်ၸဝ်ႈၵဝ်ႇ ၶႂ်ႈပၼ်ၽႂ်ၵေႃႈပၼ်ၼၼ်ႉၼႃႇ မၼ်းမီးယူႇသၢမ်မိူင်းၵူၺ်းၼေႃႈ။ ၼႂ်းသၢမ်မိူင်းၼႆႉ ၼိုင်ႈ ဢၼ်သုမ်းၼမ်ၼႃႇလိူဝ်ပိူၼ်ႈၼႆႉ မိူင်းႁူမ်ႈတုမ်တူဝ်ၶႃႈ။ ဢၼ်ၶႄႇဢဝ်ၵႂႃႇၼမ်လိူဝ်ပိူၼ်ႈၼႆႉ ပဵၼ်မိူင်းႁူမ်ႈတုမ်တူဝ်ၶႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈလႄႈ ၶႃႈဝႃႈပဵၼ်မိူင်းႁူမ်ႈတုမ်တူဝ်လႄႈၼႆ ယွၼ်ႉပိူဝ်ႈၼႂ်းႁဝ်းၶႃႈ 10 မိူင်းၼႆႉ မိူင်းႁူမ်ႈတုမ်တူဝ်ၼႆႉ ႁူဝ်ၼပ်ႉၵူၼ်းၼႆႉ ဢေႇလိူဝ်ထႆးယူႇၼႆ ၶႃႈတၢင်ႇလႆႈ သင်ၸိူဝ်ႉဝႃႈ မၼ်းသႂ်ႇၸရၢင်းမၼ်းမူတ်း မိူၼ်ၸိူင်ႉၼင်ႇ ၵူၼ်းထႆး မိူင်းထႆးၼႆႉ ၶႃႈတၢင်ႇလႆႈ မိူင်းႁူမ်ႈတုမ်တူဝ်ၼႆႉ ၵူၼ်းၼၢင်းတေၼမ်လိူဝ်မိူင်းထႆးၼႆႉၵၼ်ၼႃႇ။ သင်ဝႃႈဢမ်ႇယိုဝ်းၵၼ်တၢႆ သင်ဝႃႈၵူႈၵေႃႉၵေႃႉတီႈၵိူတ်ႇမႃး မီးၸရၢင်း မီးသၢႆၸႂ် မီးလၢႆးၸိုဝ်ႈမူတ်းၼေႃႈ မီးလၢႆးၸိုဝ်ႈ မီးၸရၢင်းမၼ်းမူတ်းၼႆ ၶႃႈတၢင်ႇလႆႈ ၼႂ်းမိူင်းႁူမ်ႈတုမ်တူဝ်ၼႆႉ တၢင်ႇလႆႈ ၵူၼ်းႁူဝ်ၼပ်ႉၵူၼ်းၼႆႉ တေၼမ်လိူဝ်မိူင်းထႆးၵွၼ်ႇၼေႃႈ။ သင်ဝႃႈမၼ်းၵတ်းယဵၼ်လႆႈမိူၼ်မိူင်းထႆးၵေႃႈဝႃႈၼေႃႈ မိူၼ်ၸိူင်ႉမိူင်းထႆးၼႆႉ ၵူၼ်းၶဝ်ၼမ်ဝႃႈၼႆ ၵူၼ်းၼႂ်းမိူင်းတႆးႁဝ်းၶႃႈ မႃးလႆႈဝႆႈထႆးၵေႃႈ မႃးယူႇၸွမ်းၶဝ်ၼမ်ၼႃႇ။ ၵူၼ်းဢမေႇရိၵၢၼ်ႇ ၵျပၢၼ်ႇၼေႃႈ လၢႆလၢႆမိူင်း မႃးလႆႈဝႆႈထႆးယူႇၵႂႃႇ ပဵၼ်ၵူၼ်းမိူင်းထႆးမီးၼမ်ၼႃႇ။ ၶဝ်ၼပ်ႉဝႃႈၼႆၶႃႈ 75 ၶဝ်ဝႃႈ 65 လၢၼ်ႉၵေႃႉၼႃႇ 65 လၢၼ်ႉၵေႃႉ 65 လၢၼ်ႉၵေႃႉ မၢင်ၵေႃႉၵေႃႈဝႃႈ 70 ၶႃႈၼေႃႈ။ ဢၼ်ၼၼ်ႉတႄႉ ဢမ်ႇၼႅၼ်ႈၼွၼ်းၶႃႈၼေႃႈ။ မိူင်းထႆးၼႆႉ တေမီးမွၵ်ႈ 65 ထိုင် 70 လၢၼ်ႉၵူၺ်း။ ဢၼ်ၼၼ်ႉ ၶဝ်ဝႃႈ မၼ်းၶၢဝ်ႇၶၢဝ်ႇမၼ်းၶႃႈၼေႃႈ။ ဢၼ်ၼၼ်ႉတႄႉ မၼ်းၵေႃႈတေဢမ်ႇတႅတ်ႈတေႃးဢႃႈ။ မိူင်းႁူမ်ႈတုမ်တူဝ်ၼႆႉ ၶဝ်ဝႃႈ မိူဝ်ႈတၢင်းၼႆႉ မီး 65 လၢၼ်ႉၼႆႉ ပေႃး 65 လၢၼ်ႉၼႆႉ တၢၼ်ႇၼႂ်းမိူင်းထႆးၶႃႈၼေႃႈ။ ၵူၺ်းၵႃႈ ထႆးၶဝ်ၼႆႉ မၢင်ပွၵ်ႈၵေႃႈ ၶဝ်ဝႃႈမီး 65 မၢင်ပွၵ်ႈၵေႃႈမီး 70 လၢၼ်ႉၼေႃႈ။ ဝႃႈမိူင်းႁူမ်ႈတုမ်တူဝ်ၼႆႉ ၶႃႈတၢင်ႇလႆႈ သင်ဝႃႈတႆးႁဝ်းမႃးယူႇမိူင်းထႆးဢေႃႈ မိူင်းႁဝ်းၵတ်းယဵၼ်ၼႆ မၼ်းၵေႃႈတေမိူဝ်းသႂ်ႇၸရၢင်းမိူင်းႁဝ်းၵူၺ်း မိူင်းတႆးၵူၺ်းၼေႃႈ။ ၸွင်ႇႁူဝ်ၼပ်ႉၵူၼ်းမိူင်းႁဝ်းၼႆႉ ၶႃႈတၢင်ႇလႆႈ မၼ်းၶႂ်ႈသူႇသီႇၵၼ်ၼေႃႈ ၶႂ်ႈတၢၼ်ႇၵၼ်တင်းထႆးၵေႃႈဝႃႈလႆႈၼေႃႈ ႁူဝ်ၼပ်ႉၵူၼ်းၶႃႈၼေႃႈ။ ၵမ်းၼႆႉ ပေႃးၶူဝ်းၶွင်ၼမ်ႉလိၼ်ႁိၼ်ၽႃလႄႈ ၽႅၼ်ႇလိၼ်တၢင်းၵႂၢင်ႈယႂ်ႇဝႃႈၼႆ မိူင်းႁူမ်ႈတုမ်တူဝ်ၼႆႉ ၼမ်လိူဝ်မိူင်းထႆးတႄႉတႄႉၼေႃႈ။ တၢင်းၵႂၢင်ႈမၼ်းၵေႃႈၵႂၢင်ႈလိူဝ် ပေႃးၶူဝ်းၶွင်သၽႃႇဝဢၼ်မီးဝႆႉ ၼမ်လိူဝ်ၶႃႈ။ ႁဵတ်းသင်လႄႈ ၶႃႈထိုင်လၢတ်ႈဝႃႈ မိူင်းဢၼ်မိူင်းၶႄႇမႃးဢဝ်ၵႂႃႇၼမ်လိူဝ်ပိူၼ်ႈၼႆႉ ပဵၼ်မိူင်းႁူမ်ႈတုမ်တူဝ်ၶႃႈလႄႈ ၼႂ်းမိူင်းတႆးႁဝ်းၼႆႉ။ ဢၼ်ၼႆႉ တွင်းမၼ်း တွင်းလႅပ်ႈတေၽိတ်း ပီႈၼွင်ႉၶဝ် မၼ်းၼႃႇၶႃႈ။ ၶႃႈတၢင်ႇလႆႈၽိတ်း မၼ်းလွင်ႈတႄႉမၼ်းၼႃႇ။ ယွၼ်ႉဝႃႈၼႃႇ ႁဝ်းၼႆႉမီးၵႅတ်ႉ မီးၼမ်ႉမၼ်းၼႃႇ ၼႃႇ မီးၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼၼ်ႉ ၼမ်ႉမၢၵ်ႇ သႅင်ဝႃႈ ငိုၼ်းဝႃႈ ၸိုၼ်းဝႃႈ ရႄႇထၢတ်ႈ ရႄႇဢိူတ်ႉဢႃႇ မီးမူတ်းၶႃႈ။ ထႆးၼႆႉ ၵူႈဝၼ်းၼႆႉ ရႄႇဢိူတ်ႉၼႆႉ ၶဝ်ပႆႇၶုတ်းၶႃႈ။ မီးတႄႉမီးဢႃႇ ၶဝ်ပၼ်ၶုတ်း ၵွၼ်ႈၼိုင်ႈၼႆႉ ပႆႇဢွၵ်ႇလိၼ်ၶဝ်မႃးၶႃႈ မိူင်းထႆး ရႄႇဢိူတ်ႉၶဝ် ၼႃႇ။ မိူင်းႁူမ်ႈတုမ်တူဝ်ၼႆႉ ဢွၵ်ႇၵၼ်မူတ်းၼႃႇ မိူင်းတႆးဢွၵ်ႇၵၼ်ၼမ်လိူဝ်ပိူၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မိူင်းၶႄႇၼႆႉ ဢဝ်ၶူဝ်းၶွင်မိူင်းႁဝ်း။ ယွၼ်ႉပိူဝ်ႈသင်လႄႈ မၢၼ်ႈၼႆႉ ယွမ်းပၼ်ၵူႈမဵဝ်းလႃႇၼႆ ယွၼ်ႉပိူဝ်ႈ ၵူႈၸၢဝ်းၶိူဝ်းၼႆႉ ဢွၼ်ၵၼ်တေႃႇသူႈသိုၵ်းမၢၼ်ႈ။ သိုၵ်းမၢၼ်ႈၵေႃႈ ဢႃႇၼႃႇသေတဵၵ်းတဵင်၊ ပေႃးၸႂ်ႉဢႃႇၼႃႇသေတဵၵ်းတဵင်ၵေႃႈ မီးတၢင်းလိူၵ်ႈဢႃႈ။ ပေႃးၸႂ်ႉဢႃႇၼႃႇသေတဵၵ်းတဵင်ၵူၼ်းမိူင်းၼႆ ယူးရူပ်ႉၶဝ်ၵေႃႈ ၶဝ်ႈမႃးယူႇၸုၵ်းယူႇၽၢႆႇၵူၼ်းမိူင်း ၵူၺ်းၵႃႈ ဢမ်ႇၸွႆႈသင်ၵေႃႈ ယူးရူပ်ႉၼႆႉ ဢမ်ႇၸွႆႈတႄႉတႄႉၼႃႇ။ ယူးရူပ်ႉၶဝ် ဢမေႇရိၵႃႇၼၼ်ႉ ၶဝ်ႈမႃးၸိမ်ၸွမ်း ပၼ်ႁႅင်းတီႇမူဝ်ႇၶရေႇသီႇ ၸိူင်ႉၼၼ်ၸိူင်ႉၼႆ။ တေႃႇထိုင်ဝၼ်းမိူဝ်ႈၼႆႉၼႆႉ ယူးရူပ်ႉၶဝ် ဢွင်ႇသၢၼ်းသူႉၵျီႇ ပဵၼ်တူဝ်တႅၼ်းၶွင်ယူးရူပ်ႉတႄႉတႄႉ။ ၽူဝ်ဢွင်ႇသၢၼ်းသူႉၵျီႇၼႆႉ ပဵၼ်ၸၢဝ်းၶိူဝ်းၼွၵ်ႈမိူင်းတႄႉတႄႉ၊ ၵူၼ်းၼႂ်းယူးရူပ်ႉၶဝ်တႄႉတႄႉၶႃႈ ၼေႃႈ။ ၽူဝ်ဢွင်ႇသၢၼ်းသူႉၵျီႇၼႆႉ လုၵ်ႈၶွင်မၼ်းၵေႃႈ လႆႈၸိူဝ်ႉၸၢတ်ႈတင်းတႃဝၼ်းတူၵ်းတႄႉတႄႉ ဝၼ်းမိူဝ်ႈၼႆႉ။ မီးၽႂ်မႃးၸွႆႈဢွင်ႇသၢၼ်းသူႉၵျီႇလႆႈၶႃႈ။ လိူဝ်သေဝႃႈ ပွႆႇပၼ်ဢွင်ႇသၢၼ်းသူႉၵျီႇလႄႈ ပွႆႇပၼ်ဢွင်ႇသၢၼ်းသူႉၵျီႇလႄႈ ယူးရူပ်ႉၼႆႉ ၶဝ်ပႅတ်ႈယဝ်ႉၶႃႈ ၼေႃႈ။ ၵမ်းၼႆႉ ပေႃးၼႂ်းတႆးႁဝ်းဝႃႈၼႆ ၸဝ်ႈၾႃႉၸႃႇသႅင် မီးမေးပဵၼ်ၸၢဝ်းၶိူဝ်းဢေႃးသတြေးလီးယႃး ၼေႃႈ၊ ပေႃးၸၢဝ်းတႆးဝႃႈ ၸမ်ၸႂ်ၵၼ်တႄႉတႄႉၶႃႈ ၼႃႈ၊ ၸမ်ၸႂ်ၼၢင်းၵလႃးၼႃႈၽိူၵ်ႇၼႆႉတႄႉတႄႉ။ လိူဝ်သေမီးၼၼ်ႉၼႃႇၼႆႉ ယင်းမီးလုၵ်ႈႁူမ်ႈၵၼ်ထႅင်ႈၶႃႈ။ ၸဝ်ႈၾႃႉၸႃႇသႅင် တေႃႇထိုင်မိူဝ်ႈၼႆႉ ၼေႃႈ။ မေးၼၢင်းမၼ်းၵေႃႈ တိုၵ်ႉတေႃႇႁႃတၢႆၵႂႃႇၵူၺ်း၊ ၸဝ်ႈၽႃႉၸႃႇသႅင်လႆႈတၢႆၵႂႃႇႁိုင်ၼေႃႈ။ ဢၼ်ပဵၼ်လုၵ်ႈမၼ်းၵေႃႈ တေႃႇထိုင်မိူဝ်ႈၼႆႉ ယွၼ်ႉတူၺ်းတူဝ်ပေႃႈမၼ်းတၢႆႁႃႉ လိပ်းႁႃႉ မီးတီႈလႂ်ၼႆ တေႃႇထိုင်မိူဝ်ႈၼႆႉ ဢမ်ႇမီးၽႂ်ႁၼ်ၸဝ်ႈၽႃႉၸႃႇသႅင်ႁဝ်းၶႃႈ။ ပေႃးတႆးႁဝ်းဝႃႈၼေႃႈ ပေႃးမၢၼ်ႈၶဝ်ဝႃႈ ဢွင်ႇသၢၼ်းသူႉၸီႇ မီးၽူဝ်ၵူၼ်းတၢင်ႇ ၵူၼ်းၵလႃးၼႃႈၽိူၵ်ႇ ၵူၼ်းဢင်းၵိတ်ႉ ဢင်းၵိတ်ႉၸႃႉ ၵူၼ်းတၢင်းယူးရူပ်ႉၶဝ်ၼႃႇၶႃႈၼေႃႈ။ ပေႃးတႆးႁဝ်းဝႃႈၼႆၵေႃႈ မီးၵူၼ်းတၢင်း ၵလႃးၼႃႈၽိူၵ်ႇၼၼ်ႉၶႃႈလႄႈၼေႃႈ။ ၵလႃးၼႃႈၽိူၵ်ႇ ပိူၼ်ႈထႆးႁွင်ႉၾရင်ႇၼေႃႈ။ ႁဝ်းမီးမွၵ်ႈၵၼ်ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ တႆးပဵၼ်ၸိူင်ႉႁိုဝ် မီးၽႂ်သူၼ်ၸႂ်ၶႃႈ၊ မီးၽႂ်သူၼ်ၸႂ်ၼႃႇ။ ပိူၼ်ႈၵူၺ်းလွၵ်ႇၸႂ်ႉႁဝ်းၵူၺ်းၵူၺ်းၼႃႇ ၼႃႇ။ ယူႇၸမ်ထႆးၵေႃႈ ထႆးၵေႃႈလွၵ်ႇၸႂ်ႉ ဢၼ်လႆႈၵိၼ်ၸွမ်းမၢၼ်ႈၵေႃႈ လႄႇၶႅင်ႇလႄႇၶႃမၢၼ်ႈၼႆႉ ဢဝ်ၼမ်ႉလီၼိၼ်ၽႃဢၢပ်ႈပၼ်မၢၼ်ႈၼႆႉ မၢၼ်ႈၵေႃႈၶိုၼ်းဢဝ်ဢၢပ်ႈပၼ်ၶႄႇ။ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈၵူၼ်းၼႂ်းမိူင်းႁူမ်ႈတုမ်တူဝ်ႁဝ်း မီးတၢင်းႁူႉတၢင်းၵၢၼ်မိူင်းၶႃႈ။ ပေႃးမီးၵူၼ်းၼႂ်းမိူင်းႁူမ်ႈတုမ်တူဝ် မီးတၢင်းႁူႉတၢင်းၵၢၼ်မိူင်းၼႆႉ သိုၵ်းမၢၼ်ႈၼႆႉ မီးတၢင်းႁူႉတၢင်းၵၢၼ်မိူင်းလီလီၼႆႉ ႁူမ်ႈၵူႈၸၢဝ်းၶိူဝ်းပႅတ်ႈႁႄ။ ယႃႇပေႁိပ်းၵႂႃႇသၢၼ်ၶတ်းၶႄႇ ၵူၺ်းၵႃႈ ႁူမ်ႈၵူႈၸၢဝ်းၶိူဝ်း။ ပေႃးထိုင်ဝၼ်းမိူဝ်ႈၼၼ်ႉၼႆ ၶႄႇမႃးမိပ်ႇႁဝ်းၼႆ ႁဝ်းလၢၵ်ႈတႃဝၼ်းတူၵ်းၶဝ်ႈမႃးၶၢၼ်ႉဢမ်းၼၢတ်ႈ၊ လၢၵ်ႈရတ်ႉသျႃးၶဝ်ႈမႃးၶၢၼ်ႉဢမ်းၼၢတ်ႈတေႃႇၶႄႇ၊ လၢၵ်ႈဢိၼ်ႇတိယၶဝ်ႈမႃးထႅင်ႈ ယွၼ်ႉပိူဝ်ႈဢိၼ်ႇတိယလႄႈ ၶႄႇပဵၼ်ၽူႈၶဵၼ်ၵၼ်ယူႇယဝ်ႉ၊ ဢမေႇရိၵၢၼ်ႇလႄႈ ၶႄႇပဵၼ်ၽူႈၶဵၼ်ၵၼ်ယူႇယဝ်ႉ၊ ယူးရူပ်ႉလႄႈ ၶႄႇပဵၼ်ၽူႈၶဵၼ်ၵၼ်ယူႇယဝ်ႉၼႃႇ။ လၢၵ်ႈဢဝ်ၶဝ်ၸိူဝ်းၼႆႉ ၶဝ်ႈမႃးႁဵတ်းၵေႃႉႁဝ်း သင်ဝႃႈမၢၼ်ႈၼႆႉ ဢမ်ႇငိုဝ်ႈၼႃႇ။ ယွၼ်ႉပိူဝ်ႈၽူႈၼမ်းမၢၼ်ႈၼႆႉ ၽူႈၼမ်းလၢဝ်းၼႆႉ ၽူႈၼမ်းၵမ်ႇပူးၶျႃးၼႆႉ ၼႂ်းၵမ်ႇၽႃႇလုမ်ႈၾႃႉၼႆႉ သၢမ်မိူင်းၼႆႉ ငိုဝ်ႈလိူဝ်ပိူၼ်ႈမူတ်း။ ယွမ်းႁဵတ်းၵူႈမဵဝ်း ၼင်ႇၶႄႇၶႂ်ႈပဵၼ်ၶႃႈ။ တူၺ်းၶႃႈလႄႈ မိူင်းလၢဝ်းၼႆႉ မီးၾႆးၾႃႉ တေႃႇထိုင်မိူဝ်ႈၼႆႉ ၵူၼ်းမိူင်းလၢဝ်းၼႆႉ ဢၼ်လႆႈၸႂ်ႉၾႆးၾႃႉၼႆႉ ၵူၼ်းၼႂ်းဝဵင်းၼႆႉ ၵူၼ်းဝၢၼ်ႈၼွၵ်ႈၼႆႉ တိုၵ်ႉၸႂ်ႉၶႄႇ ၸႂ်ႉၽိုၼ်းမိူၼ်ၵူၼ်းမိူင်းတႆးဢႃႉၶႃႈ ၼႃႇ လၢဝ်း။ ၵမ်းၼႆႉ ၵမ်ႇပူးၶျႃးၵေႃႈ တိုၵ်ႉမိူၼ်ၼၼ်ၵူၺ်း။ မိူင်းႁူမ်ႈတုမ်တူဝ်ႁဝ်းၼႆႉ ႁဝ်းတိတ်းၸပ်းမႁႃႇဢမ်းၼၢတ်ႈ ဢၼ်ႁဝ်းႁဵတ်းၵေႃႉၵႂႃႇႁဝ်းၼေႃႈ ဢၼ်ႁဝ်းတိတ်းၸပ်းဝႆႉဢိၼ်ႇတိယ ဢၼ်ၼၼ်ႉ ဢမ်ႇလႆႈမႆႈၸႂ် လွင်ႈၵၢၼ်ၵႃႉၵၢၼ်ၶၢႆ၊ တိတ်းၸပ်းဝႆႉၶႄႇ တိတ်းၸပ်းဝႆႉထႆး ၼႃႇ။ ထႅင်ႈတၢင်းၼိုင်ႈ တိတ်းၸပ်းဝႆႉ ပေႃးဢဝ်ၼႃႈၼမ်ႉဝႃႈ တိတ်းၸပ်းမႃႇလေးသျႃး တိတ်းၸပ်းသိင်ႇၵပူဝ်ႇ ၼႃႇ။ ဢၼ်ၼၼ်ႉ ၼႃႈၼမ်ႉပၢင်ႇလၢႆႇၶႃႈၼေႃႈ။ ယဝ်ႉၵေႃႈ တိတ်းၸပ်းပႃးထႅင်ႈ ထႆးၼေႃႈ၊ ထႆးၼႆႉတႄႉ တိတ်းၸပ်းပႃးၼႃႈလိၼ်လႄႈ ၼႃႈၼမ်ႉၼေႃႈ။ တႄႉတႄႉၼႆႉ မိူင်းႁူမ်ႈတုမ်တူဝ်ၼႆႉ ပေႃးဝႃႈပဵၼ်သဵၼ်ႈတၢင်းယုတ်ႉထသၢတ်ႈ တၢင်းၵၢၼ်ပၢႆးမၢၵ်ႈမီးၼႆႉ ႁဝ်းၵႄႈလိူဝ်ထႆး၊ ၵူၺ်းၵႃႈ လႆႈမႃးပိုင်ႈဢိင်ထႆး၊ ထႆးထၢင်ႇလဵၵ်ႉဝႃႈ တၢင်ႇလဝ်ႈ တၢင်ႇလဝ်ႈ ၸွမ်းၺွပ်းၸွမ်းသင်ႇ ၵူႈဝၼ်းၵူႈဝၼ်းၼႆႉ မၢၼ်ႈၼႃႈၵမ်ႇလမ်သႃႇ ႁဵတ်းႁႂ်ႈပိူၼ်ႈထၢင်ႇလဵၵ်ႉႁဝ်းၶႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႃႇ ဝႃႈမိူင်းႁဝ်းၶႃႈၼႆႉၼႆႉ ႁဝ်းၶႂ်ႈလုတ်ႈဢွၵ်ႇတႂ်ႈၵမ်မိုဝ်း ၽႃႇတိၼ်ၽႃႇမိုဝ်းၶွင်ၶႄႇၼႆႉ ဢမ်ႇလုတ်ႈလႆႈ၊ တီႈၵေႃႈဢမ်ႇလုတ်ႈလႆႈ ၼႃႇ။ ပေႃးဝႃႈမီးၽၢႆႇၼႂ်းလုၵ်ႉၶိုၼ်ႈတေႃႇသူးလူင်ပွင်ၸိုင်ႈၼႆ ၽၢႆႇၼိုင်ႈတိုၼ်းၵႂႃႇႁဵတ်းၵေႃႉတေႃႇလူင်ပွင်ၸိုင်ႈဢႃႉ တွၼ်ႈတႃႇယူႇလႆႈ။ မိူဝ်ႈလဵဝ်ၼႆႉ ႁဝ်းဝႃႈ PDF ၼေႃႈ ၸုမ်းယိပ်းၵွင်ႈၵၢင်ႇ ယၢင်းၶၢင်ၶျၢင်း ဢွၼ်ၵၼ်လုၵ်ႉၶိုၼ်ႈတိုၵ်း ယၢင်းၽိူၵ်ႇယၢင်းလႅင်ၶႃႈၼေႃႈ ပႃးတင်း PDF လုၵ်ႉၶိုၼ်ႈတိုၵ်းသိုၵ်းမၢၼ်ႈ။ ၵမ်းၼႆႉ ဢၼ်တႃႇတေႁဵတ်းတင်ႈတပ်ႉသိုၵ်းႁႂ်ႈယူႇလွတ်ႈလႆႈ တႆးၵူႈၸုမ်းၸုမ်း ဢမ်ႇဝႃႈတႆးလႅင် ဢမ်ႇဝႃႈတႆးၶူဝ်းၶဵဝ် ဢမ်ႇဝႃႈတႆးၶူဝ်းလၢႆး ဢွၼ်ၵၼ်ၵႂႃႇယိပ်းမိုဝ်းမၢၼ်ႈ တႃႇသင်ၶႃႈ။ ဢၼ်ၼၼ်ႉ ဢမ်ႇၸႂ်ႈပၼ်ႁႅင်းမၢၼ်ႈၵေႃႈဢမ်ႇၸႂ်ႈ၊ ၵႂႃႇတိုၵ်းမၢၼ်ႈၵေႃႈဢမ်ႇပဵၼ် တွၼ်ႈတႃႇယူႇလွတ်ႈ ၶဝ်ဝႃႈဢၶျွင်ႇၸႃး ၼႃႇ ပိူၼ်ႈၵႂၢမ်းဝႃႈဢၶျွင်ႇၸႃး ၼၼ်ႉၵေႃႈဢၶျွင်ႇပေႃး။ ၼႂ်းတႆးၵူႈၸုမ်းၸုမ်း ၼပ်ႉတင်ႈတႄႇပျီႇတူႉၸိတ်ႉမႃး ၶူဝ်းၶဵဝ်ၶူဝ်းလၢႆး တေႃႇပေႃးထိုင်တႆးလႅင်ႁဝ်း ၼႃႇ ပေႃးဢဝ်ၼႂ်းတႆးႁဝ်းဝႃႈ ဢၼ်ၼၼ်ႉတႄႉ ဢမ်ႇၸႂ်ႈၽူႈၶဵၼ်တင်းမၢၼ်ႈ တႄႉတႄႉတႄႉ မၼ်းပဵၼ် တႄႉတႄႉမၼ်းတႄႉ မၼ်းပဵၼ်ၽူႈၶဵၼ်တင်းမၢၼ်ႈ တႃႇၵေႃႇတင်ႈတပ်ႉသိုၵ်းႁႂ်ႈတေႃႇသူးမၢၼ်ႈ လိုပ်ႈပႅတ်ႈမၢၼ်ႈဢႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉၼႆႉ ဢွၼ်ၵၼ်ၵိုတ်းတိုၵ်း ဢဝ်ငမ်းယဵၼ်တေႃႇမၢၼ်ႈႁႄၵေႃႈ ႁူႉဝႃႈ ပေႃးတိုၵ်းၵေႃႈ ဢမ်ႇပေႉၶႃႈၼႃႇ လွင်ႈၽွမ်ႉႁူမ်ႈမၼ်းၵိူတ်ႇၶိုၼ်ႈၼႃႇ။ တႆးလႅင်ၵေႃႈ တႃႇယူႇလွတ်ႈ ၵႃႈလႆႈယိပ်းမိုဝ်းမၢၼ်ႈ၊ RCSS ၵေႃႈ တွၼ်ႈတႃႇယူႇလွတ်ႈ ၵႃႈလႆႈယိပ်းမိုဝ်းမၢၼ်ႈ။ ယိပ်းမိုဝ်းမၢၼ်ႈၼၼ်ႉ ဢမ်ႇလႆႈဝႃႈပဵၼ်ၸႂ်မၢၼ်ႈၶႃႈၼႃႇ၊ တွၼ်ႈတႃႇယူႇလွတ်ႈ ဢမ်ႇၸႂ်ႈတွၼ်ႈတႃႇပေႉ ၼႃႇ။ ႁဵတ်းသင်လႄႈ သမ်ႉတိုၵ်းလႃႇၼႆ ပေႃးတိုၵ်း ၽၢႆႇၼိုင်ႈသမ်ႉ ၽွမ်ႉတႃႇတေၸိုၵ်းယိပ်းမိုဝ်းမၢၼ်ႈ ၼေႃႈ။ ပေႃးတႆးၵႂႃႇတိုၵ်း မိူၼ်ၸိူင်ႉၼင်ႇ တႆးႁဝ်းၶႃႈ ၸုမ်းလႂ်ၵႂႃႇတိုၵ်းၵေႃႈယဝ်ႉ ၶူဝ်းၶဵဝ်ၵႂႃႇတိုၵ်း ပိူၼ်ႈၵေႃႈတေ ဢၼ်ၵႂႃႇယိပ်းမိုဝ်းမၢၼ်ႈၼၼ်ႉ တေႁူႇပိူၼ်ႈမၼ်း၊ ပေႃးၶူဝ်းလၢႆးၵႂႃႇတိုၵ်း ဢၼ်ၵႂႃႇယိပ်းမိုဝ်းမၢၼ်ႈၼၼ်ႉၵေႃႈ ႁူႇပိူၼ်ႈမၼ်း။ ယွၼ်ႉပိူဝ်ႈၸိူင်ႉၼၼ် မၢၼ်ႈၸင်ႇလႆႈပွႆႇဝႆႉဝႃႈ ၸုမ်းဢၼ်ဢမ်ႇပဵၼ်ၽူႈၶဵၼ်တေႃႇမၢၼ်ႈလႄႈ ဢမ်ႇတိုၵ်းမၢၼ်ႈၵေႃႈ ႁႂ်ႈမီး။ ၵမ်းၼႆႉ ၸုမ်းဢၼ်ပဵၼ်ၽူႈၶဵၼ်တေႃႇမၢၼ်ႈ ၵူၺ်းၵႃႈ ယႃႇပေၸၢင်ႈႁႂ်ႈလႆႈတိုၵ်းမၢၼ်ႈ မၢၼ်ႈၵေႃႈပွႆႇဝႆႉထႅင်ႈ။ ၵမ်းၼႆႉ ၸုမ်းဢၼ်လႅပ်ႈတိုၵ်းမၢၼ်ႈ ၼေႃႈ ၼႂ်းမိူင်းတႆးၼႆႉ တေမီးပဢူဝ်း PNLA ဢၼ်တိုၵ်းမၢၼ်ႈ၊ တေမီး PDF တႆးႁဝ်းမၢင်သုၼ်ႇ ၵႂႃႇတိုၵ်းမၢၼ်ႈ။ ၸႃႉထၢမ်ဝႃႈ ၸိူင်ႉၼႆ တေပေႉႁႃႉ ဢမ်ႇပေႉၶႃႈ။ ယွၼ်ႉပိူဝ်ႈသင် ဢၼ်ၸပ်းတိတ်းမိူင်းၶႄႇ မိူင်းလႃး ဢဝ်ဝႆႉၼႃႈတီႈၵႂၢင်ႈၶႂၢင်၊ တိတ်းၸပ်းမိူင်းၶႄႇ ထႅင်ႈတၢင်းဝႃႉ ဢဝ်ဝႆႉၼႃႈတီႈၵႂၢင်ႈၶႂၢင်၊ ထႅင်ႈတၢင်းၵူဝ်းၵၢင်ႉ မိူၼ်တၢင်းလႆႈႁူမ်ႈ PDF ပႆတိုၵ်း၊ ၵူၺ်းၵႃႈ လွၵ်ႇၸႂ်ႉ PDF ပႆ လႆႈၽွၼ်းလီမႃး ဝၼ်းမိူဝ်ႈၼႆႉ ၵူဝ်းၵၢင်ႉႁႅင်းယႂ်ႇမႃး ဢမ်ႇလၢတ်ႈၸွမ်းသင် ႁႂ်ႈမီး PDF ၵူဝ်းၵၢင်ႉဢဝ်ဝႆႉတင်းၼမ်။ ၵမ်းၼႆႉ TNLA ဢၼ်ၼၼ်ႉၵေႃႈ ယၢမ်ႈႁူမ်ႈ PDF ပႆတိုၵ်း၊ ၵူၺ်းၵႃႈ မၼ်းၵေႃႈ တွၼ်ႈတႃႇတိုၵ်းလႆႈၼႃႈလိၼ် ဝၼ်းမိူဝ်ႈၼႆႉၵေႃႈ ပဵၼ်ၽူႈၶဵၼ်တင်းမၢၼ်ႈယူႇ၊ ၵူၺ်းၵႃႈ ဢမ်ႇတိုၵ်းမၢၼ်ႈ။ ယွၼ်ႉသင် ပေႃးတိုၵ်းမၢၼ်ႈပုပ်ႉ ၵူဝ်းၵၢင်ႉၵေႃႈတေတိုၵ်း၊ ၵူဝ်းၵၢင်ႉၼၼ်ႉၵေႃႈ ယိပ်းမိုဝ်းၶႄႇ၊ ၶႄႇၼၼ်ႉၵေႃႈ ယိပ်းမိုဝ်းမၢၼ်ႈၼႆၵေႃႈ ၵူဝ်းၵၢင်ႉတေမၢင်ပႅတ်ႈပလွင်၊ ပလွင်ၵေႃႈ ဢမ်ႇၸၢင်ႈတိုၵ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ ၼႂ်းမိူင်းတႆးၼႆႉ တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈၼေႃႈ၊ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ဝႃႈႁဝ်းၶႃႈမႃးတူၺ်းၼႆႉ ယွၼ်ႉပိူဝ်ႈၸိူင်ႉၼၼ် ဢၼ်ၼၼ်ႉၼႆႉ မၼ်းပဵၼ်ၵဵမ်းၶွင်ၶႄႇၶႃႈ ႁဝ်းၶႃႈဝႃႈၼေႃႈ။ သင်ၸိူဝ်ႉဝႃႈ ၼႂ်းတႆးႁဝ်းၽွမ်ႉၵၼ် ႁဝ်းတူၺ်းႁၼ်ဝႃႈ သိုၵ်းမၢၼ်ႈၼႆႉ ႁဝ်းမီးဢမ်းၼၢတ်ႈတေႃႇလွင်းမၼ်းလႆႈၵေႃႈ တႃႇတေဢဝ်ဢမ်းၼၢတ်ႈတီႈသိုၵ်းမၢၼ်ႈမႃးၼႆႉ ႁဝ်းလူဝ်ႇမီးလွင်ႈၽွမ်ႉ ဢၼ်ၼႆႉၵေႃႈ ၸၼ်ဢဝ်ဢမ်းၼၢတ်ႈတီႈသိုၵ်းမၢၼ်ႈမႃး။ ယႃႇပေၵႂႃႇတိုၵ်းသိုၵ်းမၢၼ်ႈၵူၺ်းၵႃႈ ႁႂ်ႈမီးႁႅင်းဢမ်းၼၢတ်ႈတေႃႇလွင်းတေႃႇသိုၵ်းမၢၼ်ႈ။ သင်ဝႃႈမၼ်းတိုၵ်းႁဝ်း ႁႂ်ႈႁဝ်းႁပ်ႉမိုဝ်းလႆႈၶၢဝ်းယၢဝ်း၊ သင်ဝႃႈမၼ်းတိုၵ်း ႁႂ်ႈႁဝ်းလႆႈဢႃႇၼႃႇမႃး ပူၵ်းပွင်ၼႃႈလိၼ်ႁဝ်း။ တႆးလူဝ်ႇသွင်ႇလႆႈၼႆႉၼေႃႈ။ ပေႃးတႆးၵႂႃႇႁူမ်ႈ PDF ၵေႃႈ ပေႃးႁူမ်ႈ PDF ယူးရူပ်ႉတႃဝၼ်းတူၵ်း ၶဝ်ၵေႃႈဢမ်ႇၸွႆႈ PDF တႄႉတႄႉ။ ၵႂႃႇတၢႆတႅၼ်းတၢင်မၢၼ်ႈထႅင်ႈၼႆၵေႃႈ ပေႃးၵႂႃႇႁူမ်ႈသိုၵ်းမၢၼ်ႈၼႆၶႅၼ်းၼႃႇ ဢမ်ႇၸၢင်ႈၵႂႃႇၼႃႇ၊ ၽၢႆႇလႂ်ၵေႃႈဢမ်ႇၸၢင်ႈႁူမ်ႈ၊ ပေႉၵေႃႈဢမ်ႇၸၢင်ႈပေႉ၊ ၵူၺ်းၵႃႈတပ်ႉသိုၵ်းတေဝၢင်းၵေႃႈဢမ်ႇလႆႈၼႃႇ။ တႆးႁဝ်းၼႆႉ ဝၢင်းပႅတ်ႈတပ်ႉသိုၵ်းၼႆႉ ဢမ်ႇဝၢင်းလႆႈ။ ပေႃးဝၢင်းပႅတ်ႈတပ်ႉသိုၵ်းပုပ်ႉ မၼ်းၸင်ႇၶဝ်ႈဝႃႈၼႃႇ မႃးၸုမ်းဢွၼ်ႇၸုမ်းမီးၼႆႉ တေၵဵပ်းႁေႃးၵႂႃႇႁဵတ်းသိုၵ်းဢေႃႈ၊ တေႃႇသူႈတင်းၽွၼ်းပရယူတ်ႇၶဝ်ၼေႃႈ။ ႁဝ်းမီးႁႅင်းသိုၵ်းၵႃႈၼႆႉ ပေႃးသူတိုၵ်းႁဝ်း ၽွမ်ႉၼႆတိုၵ်းၵႂႃႇ၊ ၵူၺ်းၵႃႈတႆးၼႆႉ ႁဵတ်းသိုၵ်းဢေႃႈ ၶဝ်ႈၼႃႈသိုၵ်း၊ ၵူၺ်းၵႃႈၵူၼ်းလူင်ပဵၼ်ပိူၼ်ႈၵုမ်းၵမ်မႃးၼႆႉ တႆးႁဝ်းၺႃးၼမ်ၼႃႇ ၸိူင်ႉၼႆ။ ၸိူင်ႉၼၼ်ၼေႃႈ ဝႃႈမိူဝ်ႈႁဝ်းၶႃႈၼႆႉၼႆႉ တႃႇတေထွၼ်ဢွၵ်ႇလႆႈ တႂ်ႈၽႃႇတိၼ်ၽႃႇမိုဝ်းၶႄႇၼႆႉ ဢမ်ႇပဵၼ်လႆႈ။ ႁဝ်းၶႃႈတူၺ်းၶႃႈလႄႈ ရတ်ႉသျႃး မၢင်ယူႇၶရဵၼ်း ယွၼ်ႉပိူဝ်ႈၵူဝ်ယူးရူပ်ႉၼႆႉ ၵူဝ်ယူႇၶရဵၼ်းၼႆႉ ၵႂႃႇႁူမ်ႈယူးရူပ်ႉသေလႄႈ မႃးၸမ်ၽၵ်းတူၼႃႈႁိူၼ်းမၼ်းၶႃႈၼေႃႈ။ ရတ်ႉသျႃးၵေႃႈ ယွမ်းပိုတ်ႇပၢင်တိုၵ်းမႃး ၶၢဝ်းတၢင်း 4 ပီပၢႆ။ ၵမ်းၼႆႉ မိူင်းၵူႈမိူင်းမိူင်းဢႃႉၼေႃႈ မၼ်းဢမ်ႇၸႂ်ႈမိူင်းလႂ်မိူင်းၼိုင်ႈၵေႃႈ တီႈပဵၼ်ၸိူင်ႉၼၼ် ၵူႈမိူင်းမိူင်းပဵၼ်ၸိူင်ႉၼၼ်မူတ်းဢႃႉၼေႃႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ပေႃးမႃးတူၺ်းတၢင်းဢႃႇရၵၢၼ်ႇၼႃႇ မိူင်းရၶႅင်ႇၶဝ်ၼႃႇ ရၶႅင်ႇၶဝ်ၼႃႇ ရၶႅင်ႇၶဝ်ၼႃႇ ၶဝ်လႆႈၶဝ်တိုၵ်းတႄႉ ၵူၺ်းၵႃႈဝႃႈ တူဝ်မႃးၸွႆႈၶဝ်တႄႉတႄႉၼၼ်ႉ ပႆႇမီးၽႂ်။ ဢိၼ်းတီးယႃးၵေႃႈ ၶဝ်ႈမႃးယူႇ၊ ဢမ်ႇၸႂ်ႈဝႃႈ ၶဝ်ႈမႃးပၼ်ႁႅင်းရၶႅင်ႇၶႃႈၼႃႇ၊ မႃးပၼ်ႁႅင်းသိုၵ်းမၢၼ်ႈ။ ၶႄႇၵေႃႈ ၶဝ်ႈမႃးယူႇ၊ ၶဝ်ႈမႃးပၼ်ႁႅင်းသိုၵ်းမၢၼ်ႈ။ ၵူၺ်းၵႃႈဝႃႈ တေၵႂႃႇမိပ်ႇရၶႅင်ႇၼႆႉတႄႉၵေႃႈ ဢမ်ႇလႆႈ။ ပေႃးၵႂႃႇမိပ်ႇရၶႅင်ႇၼႆႉတႄႉၼႆ ရၶႅင်ႇၼႆႉ ႁူမ်ႈမႃးတင်းၶၢင်တင်းၶျၢင်း လၢႆၸုမ်းဢေႃႈ၊ ၵိၼ်ၸွမ်းလႅၼ်လိၼ် ယိုတ်းၶၢတ်ႇပႅတ်ႈၸွမ်းလႅၼ်လိၼ် ဢၼ်တိတ်းၸပ်းၶႄႇ တိတ်းၸပ်းဢိၼ်းတီးယႃး။ ပေႃးပဵၼ်ၸိူင်ႉၼၼ်မႃး တေပဵၼ်ၽွၼ်းလီတေႃႇ တေပဵၼ်ၽွၼ်းႁၢႆႉၸႃႉတေႃႇ ဢိၼ်းတီးယႃးလႄႈၶႄႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ ၵႃႈလႆႈႁိုဝ် ရၶႅင်ႇၵေႃႈ ယႃႇပေၵႂႃႇတဵၵ်းမၼ်း၊ မၼ်းမီးသင်ၵေႃႈ ႁပ်ႉသိုဝ်ႉမၼ်းၼႆ။ ဢိၼ်းတီးယႃးၵေႃႈ ဢမ်ႇၸၢင်ႈမႃးတဵၵ်းရၶႅင်ႇ၊ ပေႃးတဵၵ်းရၶႅင်ႇၵေႃႈ ဢမ်ႇၸၢင်ႈတဵၵ်းတႄႉတႄႉၼႃႇ။ ပေႃးတဵၵ်းရၶႅင်ႇ ရၶႅင်ႇၵေႃႈ တေႁူမ်ႈမႃးလၢႆလၢႆၶိူဝ်း ၵေႃႈပိၵ်ႉၸွမ်းလႅၼ်လိၼ် မိူၼ်ၸိူင်ႉမိူင်းၶၢင်မိူင်းၶျၢင်းၼႆႉ ပေႃးၶဝ်ယိုတ်းလႆႈယဝ်ႉၼႆ ပႃးတင်းရၶႅင်ႇ သိူမ်ႈၸပ်းတိတ်းၵၼ်မူတ်းယဝ်ႉ။ ယွၼ်ႉပိူဝ်ႈမိူင်းရၶႅင်ႇမိူင်းၶျၢင်းတိတ်းၵၼ်၊ ၶျၢင်းလႄႈၶၢင်သမ်ႉတိတ်းၸပ်းၵၼ်။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ၵႃႈၼႆႉ ပေႃးၸွမ်းလႅၼ်လိၼ် ၶႄႇ ဢိၼ်းတီးယႃး ထႅင်ႈတၢင်းၼိုင်ႈ ပင်ႇၵလႃးတဵတ်ႈ ရၶႅင်ႇၶဝ်ယိုတ်းလႆႈတီႈၼႆႈ။ ဢၼ်ၼၼ်ႉၵေႃႈ တေတုမ်ႉတိူဝ်ႉတေႃႇပၢႆးမႃး မီးဢိၼ်းတီးယႃးလႄႈၶႄႇ တႄႉဝႃႈ ၶဝ်ၵေႃႈဢမ်ႇတဵၵ်း။ တႄႉဝႃႈ ရၶႅင်ႇၼႆႉ ဢဝ်ငဝ်းလၢႆးလီသေလႄႈ မၢင်သိုၵ်းမၢၼ်ႈၼေႃႈ ရၶႅင်ႇၼႆႉ သင်တႆးႁဝ်း ႁဵတ်းၸိူင်ႉရၶႅင်ႇၼႆႉ ထၢမ်ဝႃႈ ၸွင်ႇတေႁဵတ်းလႆႈဢႃႈၼႆ တႃႇတႆးႁဵတ်း တေႁဵတ်းလႆႈမိူၼ်ရၶႅင်ႇၼႆႉ ယၢပ်ႇ။ ယွၼ်ႉပိူဝ်ႈၼႆ ယွၼ်ႉပိူဝ်ႈတႆးၼႆႉ ၸုမ်းမၼ်းၼမ်ၼႃႇ၊ တႆးႁဝ်းၼႆႉ ၸုမ်းမၼ်းၼမ်။ ပေႃးၸုမ်းမၼ်းၼမ်ၼႆၼႆ မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးၼႆႉ မိူၼ်ၸိူင်ႉ RCSS ၵႂႃႇတိုၵ်းၼႆ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇတိုၵ်း။ RCSS ၵႂႃႇတိုၵ်း RCSS ၵေႃႈၵႂၢႆးၵႄႈ။ ပေႃး RCSS တိုၵ်းၼႆ မၼ်းတေဢမ်ႇလႆႈတိုၵ်းၸုမ်းလဵဝ်ၼႃႇ။ တၢင်းၼိုင်ႈ လႆႈတိုၵ်းပဢူဝ်း PNO ဢၼ်ၶႂ်ႈလႆႈၼႃႈလိၼ်၊ ထႅင်ႈတၢင်းၼိုင်ႈ လႆႈတိုၵ်းလႃးႁူႇ ဢၼ်ၶႂ်ႈလႆႈၼႃႈလိၼ် ဢၼ်မၢၼ်ႈပၼ်ဝႆႉ၊ ထႅင်ႈတၢင်းၼိုင်ႈ တိုၵ်းမၢၼ်ႈၼႃႇ ပေႃး RCSS တိုၵ်းၶႃႈၼႃႇ၊ ပေႃး RCSS တိုၵ်း၊ ထႅင်ႈတၢင်းၼိုင်ႈ တိုၵ်းဝႃႉ ပေႃး RCSS တိုၵ်း။ တႄႉဝႃႈ RCSS ၼၼ်ႉ တႃႇတေတိုၵ်းသိုၵ်းမၢၼ်ႈၼၼ်ႉ ဢမ်ႇၸၢင်ႈတိုၵ်းၼႃႇ။ ပေႃးဢမ်ႇတိုၵ်းသိုၵ်းမၢၼ်ႈ ၵေႃႈလႆႈႁဵတ်းတပ်ႉသိုၵ်းၵၼ် တေလႆႈယူႇဢဝ်ၵုင်ႇဢဝ်မုၼ်ဝႆႉၼေႃႈ။ ပေႃးတေဝၢင်းၵွင်ႈၼႆ ဢမ်ႇလႆႈ၊ ဝၢင်းၵွင်ႈပုပ်ႉၼႆ မိူၼ်ၸိူင်ႉၶႃႈဝႃႈၼႃႇ ပေႃးတႆးႁဝ်းဢမ်ႇမီးဢဝ်ၼႆၵေႃႈ ပိူၼ်ႈၵေႃႈတေဢဝ်ႁဝ်းႁဵတ်းသိုၵ်းယူႇလီဢႃႈ။ ၵႃႈလႆႈမီးဢဝ် သိုၵ်းတႆးၼႆႉ ဢမ်ႇမီးဢမ်ႇလႆႈၼႃႇ။ ၵူၺ်းၵႃႈ မီးဢဝ်ႁႂ်ႈပဵၼ်ဝႃႈၼႃႇ ၸူဝ်ႈၵႃႈဝၼ်း ႁႂ်ႈယင်းတိုၵ်ႉပဵၼ်မၢၵ်ႇပူႇလုင်းၼႆ ၵျွၵ်ႉၼႂ်းၵႄႈၼႂ်းၵၢင်မၼ်းတႄႉ တႃႇတႆးႁဝ်းတေထွၼ်တူဝ် တႃႇတႆးႁဝ်းတေလုၵ်ႉၶိုၼ်ႈၸုၵ်းယူႇ ၽၢႆႇလႂ်ၽၢႆႇၼိုင်ႈ ၶဵင်ႇတႃႉ ၸဝ်ႈဢႃႇၼႃႇၼၼ်ႉ တႆးဢမ်ႇၸၢင်ႈႁဵတ်းလႆႈၼေႃႈ။ တႄႉဝႃႈ ယွၼ်ႉပိူဝ်ႈၸိူင်ႉၼၼ် တႄႉဝႃႈ ငဝ်းလၢႆးတႆးႁဝ်းၼႆႉ မၼ်းပဵၼ်မၢၵ်ႇမႆႉၵႄႈႁိပ်ႇဝႆႉဢႃႈၶႃႈၼေႃႈ။ တၢင်းလႂ်မိပ်ႇမႃးၵေႃႈ ယၢပ်ႇၵိၼ်ဢႃႈ။ မိူၼ်ၸိူင်ႉ ပႃႇတီႇမႂ်ႇသုင်ၸိုင်ႈတႆး တေမႃးႁူမ်ႈ RCSS ၼႆ မေႃႈၶဝ်ႈမေႃႈငိုၼ်းမေႃႈၶမ်း သမ်ႉယူႇဝႆႉတၢင်းပုၼ်ႉ မႃးလႆႈ။ ပေႃးဝႃႈ ၸုၼ်ႉလႆႈဢၼ်ၼၼ်ႉၵွၼ်ႇ ၸင်ႇတေမႃးလႆႈၼေႃႈ။ တႃႇတေၸုၼ်ႉလႆႈ မေႃႈငိုၼ်းမေႃႈၶမ်းၼႆႉ ၶႂ်ႈယၢပ်ႇဢဝ်ၶႃႈၼႃႈ။ ၸုၼ်ႉလႆႈ ပေႃးဢမ်ႇၸုၼ်ႉလႆႈၵေႃႈ ပေႃးၸုၼ်ႉၼႆမႃးၵေႃႈ ၵႃႈလႆႈပႅတ်ႈလႆႈမႃး မိူၼ်ၸိူင်ႉ ၸဝ်ႈဢွင်ႇမျႃႉၶဝ် ၸဝ်ႈၸၢႆးယီႈၶဝ်ၼၼ်ႉၶႃႈၼႃႈ။ ၸဝ်ႈမျႃႉၶဝ် ၸဝ်ႈၸၢႆးယီႈၶဝ် ၸုၼ်ႉမူတ်း မေႃႈငိုၼ်းမေႃႈၶမ်းၶဝ် မေႃႈၶိူၼ်းယေး လူတ်ႉၵႃး ပႅတ်ႈမူတ်း ႁႆႈၼႃးပႅတ်ႈမူတ်း။ ၵမ်းလိုၼ်းမႃး မႃးၸူး RCSS၊ RCSS ၵေႃႈ ဢမ်ႇၸၢင်ႈပၼ်သင်လႆႈတႄႉတႄႉ လိူဝ်သေဝႃႈ ပၼ်ႁႅင်းၵွင်ႈၵၢင်ႇ ပၼ်ႁႅင်းသိုၵ်းၵႂႃႇ တိုၵ်ႉပဵၼ်သိုၵ်းမူၵ်းထိူၼ်ႇဢေႃႈ တေႃႇထိုင်ဝၼ်းမိူဝ်ႈၼႆႉ။ မၼ်းမိူၼ်ၸိူင်ႉၼၼ်ၼႃႇၼေႃႈ ဝႃႈ ပေႃးပႃႇတီႇမႂ်ႇသုင်ၸိုင်ႈတႆး လိူၵ်ႈသဵၼ်ႈတၢင်း မိူၼ်ၸိူင်ႉ ၸဝ်ႈဢွင်ႇမျႃႉၶဝ် တပ်ႉသိုၵ်း SSNA ၵေႃႈ တေလႆႈယူႇ ၵူၺ်းၵႃႈ တေလႆႈၸုၼ်ႉၵူႈမဵဝ်းၼႃႇၶႃႈၼေႃႈ။ ၵူၺ်းၵႃႈ တႃႇတေၸုၼ်ႉလႆႈတႄႉ ၸဝ်ႈပၢင်ၽႃႉတႄႉၵေႃႈ ၶမ်းႁွႆႈၶေႃးဝႆႉ ဢမ်ႇၸၢင်ႈယုၵ်ႉၵၼ်ၼႃႇၶႃႈၼေႃႈ။ တႄႉဝႃႈ ၼႂ်းတႆးတႄႉ ငဝ်းလၢႆးမိူင်းတႆးတႄႉ ၸိုင်မႃးၵေႃႈ တိုၼ်းပၼ်ၶႄႇၼႆႉ မီးၼႃႈႁၢမ်းယူႇတီႈလဵဝ်ၼႃႇ။ ဝႃႈႁဵတ်းၵေႃႉၶႄႇ မီးၼႃႈႁၢမ်းၼႆ ၵႃႈလၢႆးၼၼ်ႉၼႃႇ တႆးတႄႉၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းတႆးၼႆႉ ဝႃႈတႄႉ မၼ်းၵိုတ်းၸိုဝ်ႈမၼ်းၵူၺ်းဢႃႈၼႃႇ။ ဢၼ်တႆးတိုၵ်ႉတူင်ႉလႆႈၼိၼ် တိုၵ်ႉတူင်ႉလႆႈလီ လႆႈၵႂႃႇလႆႈပႆလႆႈငၢႆႈၼႆႉၵေႃႈ မၼ်းပဵၼ်ၼႂ်းဝဵင်းဢၼ်မၼ်းႁေၼႃႇ။ ယၢမ်းၶိင်ႇမီးပွႆးမီးလၢမ်း ၽိင်ႈငႄႈၽိင်ႈထုင်းႁဝ်းဢေႃႈၼၼ်ႉၵေႃႈ ပေႃးတၢင်းၵၢၼ်မိူင်းတႄႉ တႆးဢမ်ႇလွတ်ႈလႅဝ်းသေဢိတ်းယဝ်ႉ။ ၼႃႇ ပေႃးႁဝ်းမႃးတူၺ်းငဝ်းလၢႆးတႆးၶႃႈၼေႃႈ။ တႄႉဝႃႈၼၼ်ႉၼႃႇ ယွၼ်ႉပိူဝ်ႈသင်ၼႆ ႁဝ်းတေလႆႈပွင်ႇၸႂ်ဝႃႈ ႁဝ်းတူၵ်းလွၵ်းၶႄႇ တႃႇႁဝ်းတေၽိုၼ်ႉလႆႈၶႄႇၼႆႉ မၼ်းဢမ်ႇၸႂ်ႈၽိုၼ်ႉဢဝ် ယွၼ်ႉပိူဝ်ႈ မႁႃႇဢမ်းၼၢတ်ႈမၢႆသွင်ၶွင်ၵမ်ႇၽႃႇ တၢမ်းဢမေႇရိၵၢၼ်ႇၵမ်းလဵဝ် တႃႇတေၽိုၼ်ႉၶႄႇ ဢမ်ႇၸၢင်ႈၽိုၼ်ႉၶႃႈၼႃႇ။ ပေႃးမိူဝ်ႈပၢၼ်ႁွၵ်ႇလၢပ်ႇတႄႉ ႁဝ်းယင်းတေလႆႈဢႃႇၼႃႇ။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းပဵၼ်ၵၢပ်ႈပၢၼ်ၶိူင်ႈၵွင်ႈၵၢင်ႇ ထႅၵ်ႉၼူဝ်ႇလူဝ်ႇၸီႇ တင်းၼမ်တင်းလၢႆ တႆးတႃႇတေလုၵ်ႉၽိုၼ်ႉ မၼ်းမီးၸိုဝ်ႈမၼ်းၵေႃႈယဝ်ႉၼႃႇ တႃႇတေပေႉဢမ်ႇမီး။ လိူဝ်သေဝႃႈမၢၼ်ႈၼႆႉ ၽီသၢင်ၵူၼ်းလီဢဝ်မႃးၶဝ်ႈတူဝ်မၼ်းၼႆလႄႈ ၵဝ်ၶႂ်ႈပိၼ်ႇပၢႆႇလႅၵ်ႈလၢႆႈဝၢၼ်ႈမိူင်းတႄႉတႄႉဢႃႇ။ ႁွင်ႉဢုပ်ႇပႅတ်ႈၸုမ်းယႂ်ႇမၼ်းၵူႈၸုမ်းၸုမ်းသေလႄႈ ၸုမ်းလဵၵ်ႉၸုမ်းလွၵ်ႉဢၼ်လုၵ်ႉၽိုၼ်ႉၼၼ်ႉၼႃႇ ယႃႉပႅတ်ႈသဵင်ႈသဵင်ႈႁေ ၸုမ်းလႂ်မႃးသၢၼ်ၶတ်းတိုၵ်းပႅတ်ႈႁေ ၸုမ်းလႂ်တီႈမၼ်းႁႅင်းယႂ်ႇ ႁူဝ်မၼ်းပူၵ်းပွင်ၽႅၼ်ႇလိၼ်ၼႆႉ ပေႃးမၢၼ်ႈမႃးယွၵ်ႇဢွၼ်ႇၼႆ ႁဝ်းၸင်ႇတေပူၼ်ႉလႆႈတႂ်ႈၽႃႇတိၼ်ၶႄႇၼႃႇ။ ၵူႈဝၼ်းၼႆႉ ႁဝ်းဢမ်ႇပူၼ်ႉလႆႈ ယွၼ်ႉပိူဝ်ႈသင် ၸူၼ်ၼႆႉ မၼ်းၶႂ်ႈလႆႈၼႂ်း ၸူၼ်ၼႆႉ မၼ်းၶႂ်ႈလႆႈငိုၼ်းၼႂ်းႁိူၼ်းႁဝ်းၼႃႇ။ ၼႃႇ မိူဝ်ႈလဵဝ်ၼႆႉ ၶႄႇၼႆႉပဵၼ်ၸူၼ်ၼႃႇ မိူင်းၶႄႇၼႆႉ ၼႃႇ ပဵၼ်ၶႄႇ ပဵၼ်ၸူၼ်။ ၵူၺ်းၵႃႈ မၼ်းပဵၼ်ၸူၼ်ၼႆႉ သမ်ႉယူႇၼႂ်းၶၢပ်ႈၵူၼ်းလီ။ မိူင်းသူၺႃးၽေးမႃး ႁဝ်းၸွႆႈ၊ မိူင်းသူၼမ်ႉထူမ်ႈၼမ်ႉၼွင်းမႃး ႁဝ်းၸွႆႈ။ မႃးၸွႆႈတီႈၽႂ် ၸွႆႈတီႈသိုၵ်းမၢၼ်ႈၼႆႉၶႃႈ ၼႃႇ။ ၵူၺ်းၵႃႈ မၼ်းႁၼ်မေႃႇငိုၼ်းမေႃႇၶမ်းတႂ်ႈႁိူၼ်းႁဝ်းဢႃႈ တေႁဵတ်းႁိုဝ် ၵဝ်တေလႆႈႁိူၼ်းလင်ၼၼ်ႉ၊ ၵဝ်တေႁဵတ်းႁိုဝ် တေလႆႈဝဵင်းၼႆႉ၊ ၵဝ်တေႁဵတ်းႁိုဝ် တေလႆႈလွႆလုၵ်ႈၼႆႉ။ ၼႂ်းသၢႆတႃၶႄႇတႃၽီၼႆႉ မီးဢၼ်ၼႆႉၵူၺ်း။ မၼ်းမီးဢၼ်ဝႃႈ သူၼႆႉ သူပဵၼ်ၵူၼ်းၼႃႇ တႆးၶဝ်ၵေႃႈပဵၼ်ၵူၼ်းၼႆ ၶဝ်လႆႈယူႇလီၵတ်းယဵၼ်မႃး ပဵၼ်လႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ၵူၼ်းၼႂ်းမိူင်းႁူမ်ႈတုမ်တူဝ်ၶႃႈ မိူၼ်တင်းၵူၼ်းတူၵ်းငရၢႆးလိပ်းဢႃႈ ဢွၵ်ႇၵေႃႈဢမ်ႇလႆႈၼႃႇ တေႃႇသူႈၵေႃႈဢမ်ႇပေႉၼႃႇ။ တႃႇသိုၵ်းမၢၼ်ႈမိၼ်းဢွင်ႇလႅင်ႇတေလူမ်ႉၼႆႉ ႁဝ်းဝႃႈ တီႈဢေႇမၼ်းတႄႉ 10 ပီ တေလူမ်ႉလူမ်ႉၼေႃႈ။ မိူဝ်ႈလဵဝ်ၼႆႉ တေႃႇသူႈမႃးၼႆႉ 5 ပီယဝ်ႉၶႃႈၼႃႇ မိၼ်းဢွင်ႇလႅင်ႇ။ ၶႂ်ႈဝႃႈ ပၢၼ်လဵဝ်တင်းရတ်ႉသျႃးၼေႃႈ မၼ်းတင်းရတ်ႉသျႃးဢိတ်းဢွၼ်ႇၼႆႉၼေႃႈ သိုၵ်းမၢၼ်ႈၼႆႉၶႃႈၼေႃႈ မၼ်းယိုတ်းမိူင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ဝႃႈႁဝ်းၶႃႈ မိူင်းႁူမ်ႈတုမ်တူဝ်ႁဝ်းၼႆႉၼႆႉ မၼ်းပဵၼ်ဢၢႆႈတိုဝ်ႉဢၢႆႈတၼ် ဢုပ်ႉပိူင်ႇၽွင်းငမ်းမိူင်းလႄႈ ၵူၼ်းမိူင်းၵေႃႈ တေႃႇႁဝ်းႁဵတ်းလီတၢၼ်ႇႁိုဝ်ၵေႃႈယဝ်ႉၼႃႇ တိူင်ႇၵၢဝ်ႇယွၼ်းသူးတေႃႇၸဝ်ႈလီၽီမျၢတ်ႈတီႈလႂ်ၵေႃႈယဝ်ႉ ၸူဝ်ႈၵႃႈႁဝ်းပႆႇလၢင်ႉလႆႈမႃး ႁဝ်းၵေႃႈပၢႆးဝူၼ်ႉၽူႈၼမ်းႁဝ်းသေလႄႈ ႁူမ်ႈႁွမ်းၵၼ်လႆႈၼႆႉ ႁဝ်းဢမ်ႇမီးဝၼ်းတႃႇတေလွတ်ႈဢွၵ်ႇမႃးလႆႈ တႂ်ႈလွင်ႈတုၵ်ႉၶသမ်ႇသရႃႇလူင်ၼႆႉၼေႃႈ။ မိူင်းႁဝ်းၼႆႉ တုၵ်ႉၶၼႆႉ ႁဝ်းဢွၼ်ၵၼ်ပၢႆႈမႃးမိူင်းထႆး ပၢႆႈမႃးၵေႃႈ ထႆးၶဝ်ၺွပ်းၶိုၼ်းမိူဝ်းသူင်ႇ ၵမ်းၼႆႉ သူင်ႇဢဝ်သူင်ႇမႃး မၢၼ်ႈၶဝ်ဢဝ်ၵႂႃႇႁဵတ်းသိုၵ်းၵေႃႈ မီးၼမ်ၶႃႈ မိူဝ်ႈလဵဝ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ ဝႃႈမိူင်းႁဝ်းၶႃႈၼႆႉၼႆႉ ပေႃးဝႃႈပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆႉ မၼ်းပႆႇၵိူတ်ႇၶိုၼ်ႈလႆႈ မိူင်းႁဝ်းၶႃႈၼႆႉ တႃႇတေၵတ်းယဵၼ်လႆႈတႄႉတႄႉၼႆႉ မၼ်းပဵၼ်လႆႈ မၼ်းတေၵတ်းယဵၼ်လႆႈ ၽႂ်ၵူမ်ႈႁူဝ်တေႃႇၸုမ်းလႂ်လႂ်ၵေႃႈ တေၵတ်းယဵၼ်ဢႃႇ ၸူဝ်ႈၶၢဝ်းဝႆႉ။ မိူၼ်ၸိူင်ႉယူႇၸွမ်းဝႃႉ ဝႃႉဢုပ်ႉပိူင်ႇလႆႈၵႂႃႇ ၸူဝ်ႈၶၢဝ်းၵေႃႈ တေၵတ်းယဵၼ်ဢႃႇ ၸူဝ်ႈၶၢဝ်း၊ မိူင်းလႃးဢုပ်ႉပိူင်ႇလႆႈၵေႃႈ တေၵတ်းယဵၼ်ဢႃႇ ၸူဝ်ႈၶၢဝ်း၊ ဝၢၼ်ႈႁႆးဢုပ်ႉပိူင်ႇလႆႈၵေႃႈ မၢင်သုၼ်ႇမၢင်တွၼ်ႈၵေႃႈ တေၵတ်းယဵၼ်ဢႃႇ ၸူဝ်ႈၶၢဝ်း၊ RCSS ဢုပ်ႉပိူင်ႇလႆႈၵေႃႈ မၢင်ပိုၼ်ႉမၢင်တွၼ်ႈၵေႃႈ တေၵတ်းယဵၼ်ဢႃႇ ၸူဝ်ႈၶၢဝ်း၊ ဢၼ်မၢၼ်ႈဢုပ်ႉပိူင်ႇလႆႈၵေႃႈ မိူၼ်ၸိူင်ႉၼင်ႇၼႂ်းဝဵင်းၸိူဝ်းၼၼ်ႉၵေႃႈ တေၵတ်းလီၵႂႃႇ ၸူဝ်ႈၶၢဝ်း။ ဝၼ်းလီၶိုၼ်းလီၵေႃႈ မၼ်းတေတိုၵ်းၵၼ်ၶိုၼ်းတိၵ်းတိၵ်းၵူၺ်း။ ယွၼ်ႉပိူဝ်ႈသင်ၼႆ ႁဝ်းတူၵ်းယူႇၼႂ်းလွၵ်းၵဵမ်းၵၢၼ်ပၢႆးမၢၵ်ႈမီးၶွင်ၶႄႇလႄႈ တူၵ်းယူႇၼႂ်းလွၵ်းၵဵမ်းၵၢၼ်မိူင်း ဝူင်ႈၵၢင်မိူင်းၼိုင်ႈလႄႈမိူင်းၼိုင်ႈ ၶွင်ၶႄႇၶဝ်ၵႂႃႇယဝ်ႉ။ ယွၼ်ႉပိူဝ်ႈၸိူင်ႉၼၼ် ၵူၼ်းမိူင်းထုင်ႉထူးၶႃႈ လူဝ်ႇလႆႈႁူႉၶိုတ်းတၼ်းဝႃႈ ငဝ်းလၢႆးဢၼ်ႁဝ်းပဵၼ်ယူႇၼၼ်ႉ မၼ်းပဵၼ်လွင်ႈဢၼ် မႁႃႇဢမ်းၼၢတ်ႈၶဝ်ၼႆႉ ႁိမ်ၵၼ်ၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ၶႂ်ႈပဵၼ်မၢႆၼိုင်ႈၶွင်ၵမ်ႇၽႃႇၼႆႉ မၼ်းတေလႆႈဝၢင်းမၢၵ်ႇမၼ်းဝႆႉၼမ်ၼမ်ဢႃႈ။ ၵမ်းၼႆႉ ၶႄႇၼႆႉၵေႃႈ ၼင်ႇႁိုဝ်တေၶိုၼ်းမႃးပဵင်းဢမေႇရိၵၢၼ်ႇၼႆႉ မၼ်းၵေႃႈလႆႈဝၢင်းမၢၵ်ႇ တူဝ်တႅၼ်းၶွင်မၼ်းၼႆႉ တင်းၼမ်တင်းလၢႆဢႃႈ ၼႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးႁဝ်းဝူၼ်ႉလႆႈ ဢၼ်ၶႄႇၶဝ် ယူးရူပ်ႉၼႆႉ ဢမ်ႇပေႃးၵႃႈႁိုဝ် ဢမ်ႇပေႃးလႆႈသူၼ်ၸႂ်ၵႃႈႁိုဝ်ၼႃႈ။ ဢၼ်ႁဝ်းလီသူၼ်ၸႂ်ၼႆႉ ရတ်ႉသျႃးၶဝ်ဝၢင်းမၢၵ်ႇမႃးၸိုင် ၶႄႇၶဝ်ဝၢင်းမၢၵ်ႇမႃးၸိုင် ဢမေႇရိၵၢၼ်ႇမႃးၸိုင် ၼႂ်းၵမ်ႇၽႃႇလုမ်ႈၾႃႉၼႆႉ မၼ်းပဵၼ်သၢမ်မိူင်းၼႆၵူၺ်း။ ယူးရူပ်ႉၼႆႉ ၶဝ်သုၵ်ႉသၵ်ႉ ၶဝ်သုၵ်ႉသၵ်ႉတင်းၶဝ်ဝႆႉ ၶဝ်ဢမ်ႇမႃးထိုင်တင်းႁဝ်းၼႃႈ။ ၵူၺ်းၵႃႈ ပေႃးၶႄႇ ရတ်ႉသျႃး ဢမေႇရိၵၢၼ်ႇ ၶဝ်သုၵ်ႉသၵ်ႉၼႆ ၶဝ်တေလၢၵ်ႈဢဝ်တူဝ်တႅၼ်းၶဝ်ၼႆႉ ၶဝ်ႈမႃးၶႃႈ။ ယွၼ်ႉပိူဝ်ႈ ဢမေႇရိၵၢၼ်ႇၼႆႉ ၶႂၢၵ်ႈဢႃႇၼႃႇမၼ်းမႃး ၼႂ်းၵုၼ်ဢေးသျႃး ယဝ်ႉၵေႃႈ ပႃးမႃးၼႂ်းဢႃႇသီႇယၼ်ႇၼႆႉ ၶႄႇၵေႃႈ ၸင်ႇလႆႈလၢၵ်ႈဢဝ်တူဝ်တႅၼ်းမၼ်းၼႆႉ ၶဝ်ႈမႃး။ ၵမ်းၼႆႉ တူဝ်တႅၼ်းၶႄႇၼႆႉ ပဵၼ်ၽႂ်လႃႇၼႆ လၢဝ်း ၵမ်ႇပူးၶျႃး မၢၼ်ႈ ပင်ႇၵလႃးတဵတ်ႉ မိူင်းၵွတ်ႇၽၢၼ်တင်းလၢႆၸိူဝ်းၼႆႉၼႃႇ ပဵၼ်တိၼ်ပဵၼ်မိုဝ်းမိူင်းၶႄႇလႄႈ တႃႇတေလုတ်ႇၼိူဝ်ႉလုတ်ႇလိူတ်ႈၼၼ်ႉ ၶႄႇဝၢင်းဝႆႉမၢၵ်ႇမၼ်း ဝၢင်းဝႆႉတူဝ်တႅၼ်းမၼ်းၸိူဝ်းၼႆႉၶႃႈ။ ယွၼ်ႉပိူဝ်ႈၸိူင်ႉၼႆ မိူင်းႁဝ်းၶႃႈၼႆႉၼႃႇ ပေႃးႁဝ်းတူၺ်းလႆႈဝႃႈ မိူင်းႁဝ်းၼႆႉ ႁဵတ်းတၢင်းလီ ဢမ်ႇၸႂ်ႈၶႃႈ။ ႁဵတ်းတၢင်းလီၼႆႉ ႁဵတ်းၼမ်ၼႃႇၼေႃႈ။ ယွၼ်းသူးၵေႃႈ ႁဝ်းယွၼ်းၼမ်ၼႃႇ။ ၵူၺ်းၵႃႈ တႃႇတေပဵၼ်မႃးလႆႈၼၼ်ႉၼႆႉ ႁဝ်းတေလႆႈလႅၵ်ႈၸိူင်ႉ လႅၵ်ႈဢူၵ်းဢေႃသေလႄႈ မိုဝ်းၼူမိုဝ်းတႃႁဝ်းၵႂၢင်ႈၵႂၢင်ႈ တူၺ်းဝႆႉၵႆၵႆ မိူင်းလႂ်ႁဵတ်းၸိူင်ႉႁိုဝ်ယူႇၼႆ ႁဝ်းတေလႆႈႁၼ်ဝႃႈ မိူင်းၶႄႇၼႆႉ ပဵၼ်ၽီဢၼ်ႁၢႆႉ ပဵၼ်ၽဵတ်ႇၽီဢၼ်ႁၢႆႉ မႃးပႂ်ႉယူႇႁိမ်းႁိူၼ်းႁဝ်းၶႃႈၼေႃႈ။ ႁဝ်းသမ်ႉၸပ်းမိူင်းၶႄႇၼမ်လိူဝ်ပိူၼ်ႈၶႃႈလူး။ ယွၼ်ႉပိူဝ်ႈၸိူင်ႉၼႆ တႃႇမိူင်းႁဝ်းတေၵတ်းယဵၼ်ပဵၼ်လႆႈၼႃႇ။ ဝၼ်းမိူဝ်းၼႃႈမႃးၼႆႉ ႁဝ်းလိူဝ်သေႁဝ်းဢမ်ႇၵတ်းယဵၼ်ဢဝ်ၼႆ ႁဝ်းတေႁိမ်ၵူၼ်းၵၼ်ထႅင်ႈၼႃႇ။ ႁဝ်းတေႁိမ်ၵူၼ်း မိူဝ်ႈလဵဝ်ၼႆႉ ႁဝ်းတိုၵ်ႉႁိမ် ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၵၼ်ၼႆႉ ၼႂ်းၼမ်ႉၵၼ်ၼေႃႈ။ ၶူဝ်းၶွင်တႂ်ႈလိၼ် ၼႂ်းလိၼ်ၼႂ်းၼမ်ႉ ထႅင်ႈဢိတ်းၼိုင်ႈၼႆႉ တေထိုင်ၸၼ်ႉတေႁိမ်ၵူၼ်းၵၼ်ၼေႃႈ။ ပေႃးၽႂ်မီးၵူၼ်းၼမ်ၵေႃႈ တေလႆႈၶွၼ်ႇၼမ်ဢႃႈၼေႃႈ။ တၢင်းၼႃႈၼႆႉ ႁဝ်းတေလႆႈႁိမ်ၵူၼ်းၵၼ်ၼေႃႈ။ ၸုမ်းလႂ်မီးႁႅင်းမႃးၼႆ ၵဝ်တင်ႈတပ်ႉသိုၵ်းၵဝ်ဝႆႉဢဝ်ၼႆ ၵူၼ်းၶိူဝ်းလႂ်ၵေႃႈယဝ်ႉ တေလႆႈႁဵတ်းၸွမ်းၼင်ႇတပ်ႉသိုၵ်းၵဝ်တမ်းဝၢင်းဝႆႉၵူၺ်း တေလႆႈႁိမ်ၵူၼ်းၵၼ်ၼေႃႈၼႃႇ။ ဢၼ်ၼၼ်ႉတႄႉ မၼ်းတေဢမ်ႇပေႃးၵိုတ်းၵႆလွင်ႈႁိမ်ၵူၼ်းဢၼ်ၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶႂ်ႈပဵၼ်မႃးလွႆးလွႆးဢႃႈ။ မိူဝ်ႈလဵဝ်ၼႆႉ မၼ်းတိုၵ်ႉပဵၼ်ၶၵ်ႉႁိမ်ပၢႆးမၢၵ်ႈမီး၊ ပေႃးႁိမ်ပၢႆးမၢၵ်ႈမီးၼႆ ပေႃးမီးပၢႆးမၢၵ်ႈမီးၼႆ မၼ်းတေသၢင်ႈၵူၼ်းလႆႈၶႃႈၼႃႇ။ ပေႃးဝႃႈပၢႆးမၢၵ်ႈမီးမၼ်းၶႅမ်ႉ မၼ်းပူၵ်းပွင်ပိုၼ်ႉတီႈမၼ်းၶိုၼ်ႈယႂ်ႇလႆႈ၊ မၼ်းပူၵ်းပွင်တပ်ႉသိုၵ်းမၼ်းၵႅၼ်ႇၶႅင်လႆႈ၊ ၼႃႈတီႈမၼ်းၵေႃႈၵတ်းယဵၼ်၊ ၵူၼ်းမၼ်းၵေႃႈထၢင်ႇႁၢင်ႈ ၽႄလုၵ်ႈၽႄၸိူဝ်ႉၽႄၶိူဝ်းမႃး။ ဢၼ်ၼၼ်ႉၵေႃႈ ၵၢၼ်ပူၵ်းပွင် ဢွၼ်တၢင်းသုတ်းတႄႉ မၼ်းလူဝ်ႇမီးငိုၼ်းၶႃႈၼႃႇ။ တႆးႁဝ်းတႄႉ မီးၼႃႈလိၼ်ၵႂၢင်ႈဢႃႈ၊ ၵူၺ်းၵႃႈ ဢမ်ႇမီးငိုၼ်းပူၵ်းပွင်။ တႆးႁဝ်းၵေႃႈ ၵႂႃႇႁဵတ်း ပေႃးလဝ်ႉၵၢႆႇၶိုၼ်ႈယႂ်ႇမႃးၵေႃႈ ဢွၼ်ၵၼ်ၼႃႇ ႁဵတ်းၵၢၼ်ၼင်ႇလဝ်ႉၵၢႆႇ ၵိူတ်ႇလုၵ်ႈၵိူတ်ႇလၢၼ်ၼင်ႇပုၼ်ႉၼႆ။ ပေႃးမီးငိုၼ်းမီးၶမ်းၵေႃႈ ၵႂႃႇသိုဝ်ႉႁိူၼ်းသိုဝ်ႉယေး ယူႇပုၼ်ႉၼႆ ပေႃးတၢင်းမူတ်းၵတ်းယဵၼ်ၼၼ်ႉၼေႃႈ။ ပေႃးပၢင်သၢင်းၵတ်းယဵၼ်ၼေႃႈ ၵႂႃႇသိုဝ်ႉႁိူၼ်းသိုဝ်ႉယေး ယူႇတၢင်းပၢင်သၢင်းၼႆ။ မိူင်းလႃးၵတ်းယဵၼ်ၼေႃႈ သိုဝ်ႉႁိူၼ်းသိုဝ်ႉယေး ယူႇမိူင်းလႃး။ ႁိမ်ၵူၼ်းဢဝ်ၼႃႇၶႃႈၼႆႉ ၼႂ်းၼႃႈတီႈၶူဝ်းၶဵဝ်ၶူဝ်းလၢႆး ၼႃႈတီႈပျီႇတူႉၸိတ်ႉၼၼ်ႉတႄႉ ပေႃးၶူဝ်းၶွင်လိူဝ်လိၼ်တႂ်ႈလိၼ် ၼႂ်းၼမ်ႉသဵင်ႈ ပႃႇမႆႉမၼ်းသဵင်ႈယဝ်ႉၼႆ ၵူၼ်းၵေႃႈတေပၢႆႈၵေႃႈ ပေႃးၽေးၽေးၵေႃႈ ယွၼ်ႉဝႃႈ ဢမ်ႇၸၢင်ႈပူၵ်းပွင်ၶႃႈၼႃႇ။ ဢၼ်ႁဝ်းမီးငိုၼ်းၼၼ်ႉ ဢဝ်ငိုၼ်းႁဝ်းၵႂႃႇပၼ်ပိူၼ်ႈၼႃႇ။ ဢၼ်တႆးႁဝ်းမီးငိုၼ်းၼႆႉ ၵႂႃႇႁဵတ်းပွႆးႁဵတ်းလၢမ်းပႆႇ တေႁၢႆယဝ်ႉၵႂႃႇ။ ပေႃးတႆးႁဝ်းမီးငိုၼ်းမႃးၼႆ ဢဝ်ၵႂႃႇ ၵူၼ်းလူင်ႁဝ်း ဢဝ်ငိုၼ်းႁဝ်းၵႂႃႇႁဵတ်းႁိူၼ်းၼႂ်းမိူင်းပိူၼ်ႈၼႆ ၵႂႃႇႁဵတ်းႁိူၼ်းၼႂ်းပိုၼ်ႉတီႈပိူၼ်ႈၼႆ တၢင်းၶိုၼ်ႈယႂ်ႇလႆႈ ၵႂႃႇမီးတီႈပိူၼ်ႈၼႃႇ တီႈႁဝ်းဢမ်ႇၸၢင်ႈပူၵ်းပွင်ၵၼ်ၼႃႇ။ ပေႃးတီႈႁဝ်းဢမ်ႇၸၢင်ႈပူၵ်းပွင်ၼႆ ၵူၼ်းၶိူဝ်းဢၼ်ယူႇၼႂ်းပိုၼ်ႉတီႈႁဝ်းၵေႃႈ ၵႂႃႇလႆႈႁွပ်ႇထူင်ၶူဝ်းထူင်လဵင်ႉ ၼႂ်းၵမ်ႉၸွင်ႈၶဝ်ႈမိူင်းၶႄႇ ၸွင်ႈၶဝ်ႈမိူင်းထႆး၊ မၢင်ၵေႃႉၵႂႃႇမိူင်းၶႄႇ ၵႂႃႇမိူင်းလႃး မၢင်ၵေႃႉၵႂႃႇပၢင်သၢင်းၼႆ တီႈၵႂႃႇၼႂ်းမိူင်းတႆးၵေႃႈ ဝႆႉၵႃႈၼႃႈတီႈတၢင်ႇၸၢဝ်းၶိူဝ်းၵုမ်းၵမ် မၼ်းပဵၼ်ၸိူင်ႉၼၼ်ၶႃႈၼေႃႈ။ ၸင်ႇလႆႈဝႃႈ တၢင်းၼႃႈတႄႉၼႆႉ ၽႂ်မီးငိုၼ်းၼမ်ၵေႃႈ တေပူၵ်းပွင်လႃႈတီႈလႆႈၵႂၢင်ႈ၊ ပေႃးၼႃႈတီႈၶိုၼ်ႈယႂ်ႇၵေႃႈ တေမီးၵၢၼ်ၵႃႉၵၢၼ်ၶၢႆလီလီ၊ ပေႃးၵၢၼ်ၵႃႉၵၢၼ်ၶၢႆလီၵေႃႈ ၵူၼ်းၼႆႉ တေႁိမ်ၵၼ်ၶဝ်ႈၵႂႃႇယူႇတီႈၼၼ်ႈ။ ယွၼ်ႉပိူဝ်ႈၸိူင်ႉၼၼ် ဝၼ်းတၢင်းၼႃႈ တေပဵၼ်ၶၵ်ႉတွၼ်ႈဢၼ်တေႁိမ်ၵူၼ်းၵၼ်။ မိူဝ်ႈလဵဝ်တႄႉ တိုၵ်ႉႁိမ် ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉ၊ ၽႂ်မီးၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼမ်ၵေႃႈ မီးဢႃႇၼႃႇႁႅင်းသိုၵ်းၼမ်၊ ပေႃးမီးႁႅင်းၼႃႇႁႅင်းသိုၵ်းၼမ်ၵေႃႈ ၼႃႈတီႈၵႂၢင်ႈ ၵူၼ်းၵေႃႈၼမ်။ ဢၼ်ၼႆႉၵေႃႈ တေၵိူတ်ႇၶိုၼ်ႈတၢင်းၼႃႈၶႃႈၼေႃႈ။ ဢေႃႈၶႃႈ သဵင်ႈၵေႃႈ ဝၼ်းမိူဝ်ႈၼႆႉတႄႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉသေၵမ်းၶႃႈ။